ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈဢေႃႈ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵိၼ်ဝၢၼ် ၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ မိူဝ်ႈၼႆႉ မႃးႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ်ၼႆၶႃႈ တီႈႁွင်ႈပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်းၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ် လႄႈ တၢင်းႁၼ်ၵႂၢင်ႈႁဝ်းၶႃႈ ၶၢဝ်းယၢမ်းၵၢင်ၼႂ် မိူဝ်ႈၼႆႉ 10 မူင်း ၸမ်တေၶိုင်ႈ ၶၢဝ်းယၢမ်း တၢင်းမိူင်းၸိုင်ႈထႆးၼႆၶႃႈၼေႃႈ။ ၵေႃႈမႅၼ်ႈယူႇ ၼႂ်းဝၼ်းထီႉ 6 လိူၼ်ထူၼ်ႈ 5 လိူၼ်မေႇ ပီ 2026 ၼႆၶႃႈ။ ပီတႆးႁဝ်းၶႃႈၵေႃႈ 2120 ၼီႈ လိူၼ် 6 လွင်ႈ 6 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈဢေႃႈ။ ၶၢဝ်းၵၢင်ၼႂ်ၼႆၶႃႈ တွၼ်ႈတႃႇမၢင်ၸိူဝ်း ၸိူဝ်းယူႇၼွၵ်ႈမိူင်းတၢင်ႇတီႈၼႆၵေႃႈ တေပဵၼ်ၵၢင်ၶမ်ႈၼႆၶႃႈၼေႃႈ။ ၵူၺ်းၵႃႈ တၢင်းႁဝ်းၶႃႈတႄႉၵေႃႈ ပဵၼ်ၵၢင်ၼႂ်ၼႆၶႃႈဢေႃႈ။ ဢေႃႈၶႃႈ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇ ပၼ်ဢဵၼ်ပၼ်ႁႅင်းၼႆၸိုင် တူင်ႉတၵ်ႉမႃးၸွမ်းလႆႈ တီႈၼႂ်းၶွမ်းမႅၼ်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ် လွင်ႈၶၢဝ်ႇလွင်ႈငၢဝ်း ၶႂ်ႈယွၼ်းတၢင်းၸွႆႈထႅမ် ၶႂ်ႈပၼ်တၢင်းႁၼ်ထိုင် ၶႂ်ႈၸီႉၸမ်ႈမူၼ်ႉမႄးၼႆၶႃႈၼေႃႈ။ ႁပ်ႉတွၼ်ႈၵူႈၵေႃႉၵူႈၵူၼ်းယူႇၼႆၶႃႈ။ တေပဵၼ်ၶေႃႈထၢမ်ၸိူင်ႉၼင်ႇႁိုဝ်ၵေႃႈ ယိၼ်းၸူမ်းတွၼ်ႈတႃႇတေတွပ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈႁူႉလႄႈ တွပ်ႇလႆႈၼႆၶႃႈၼႃႇ။ ဢေႃႈၶႃႈ မိူဝ်ႈၼႆႉၵေႃႈ ယိင်းငိုၼ်းႁွမ် တေမႃးဢုပ်ႇၶႆႈၼႄပီႈၼွင်ႉႁဝ်းၶႃႈ ၵဵဝ်ႇလူၺ်ႈငဝ်းလၢႆးတၢင်းၼွၵ်ႈမိူင်းၶႃႈၼေႃႈ။ မိူဝ်ႈဝႃးၵေႃႈ ထွမ်ႇၵႂႃႇလွင်ႈၼႂ်းမိူင်း မိူဝ်ႈၼႆႉတႄႉၵေႃႈ တေမႃးဢုပ်ႇဢူဝ်းလၢတ်ႈၼႄ ငဝ်းလၢႆးပၢင်တိုၵ်း တီႈတႃဝၼ်းဢွၵ်ႇၵၢင် တီႈၼွၵ်ႈမိူင်းဢိတ်းၼိုင်ႈၼႆၶႃႈဢေႃႈ။ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ် တႅၵ်ႇလၢႆႈၵႂႃႇၸိူင်ႉႁိုဝ်ယဝ်ႉၼႆၶႃႈ။ ပၢင်တိုၵ်းတႄႉၵေႃႈ ႁိုင်မႃးယဝ်ႉလႄႈ တေဝႃႈႁိုဝ်ၵေႃႈ ဢမ်ႇပေႃးလီသူၼ်ၸႂ် မိူၼ်ၸိူင်ႉမိူဝ်ႈတႄႇတႄႇၼၼ်ႉဢေႃႈၶႃႈၼေႃႈ။ ဢၼ်ၼၼ်ႉသေတႃႉၵေႃႈ ႁဝ်းၶႃႈသမ်ႉလူဝ်ႇလႆႈႁူႉၸွမ်းယူႇၼႆၼၼ်ႉၶႃႈၼေႃႈ ဝႃႈပဵၼ်ၸိူင်ႉႁိုဝ်ၼႆၶႃႈ။ မိူဝ်ႈၼႆႉ ႁူဝ်ၶေႃႈမၼ်းတႄႉ ယိင်းငိုၼ်းႁွမ်ၵေႃႈ သႂ်ႇဝႆႉဝႃႈ ၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇထရမ်ႉ ၸွင်ႇတေၸၢင်ႈပိုတ်ႇသဵၼ်ႈတၢင်းၼမ်ႉႁေႃႇမုတ်ႉလႆႈၶိုၼ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ လမ်ႇလွင်ႈၶႃႈၼေႃႈ တီႈၼႂ်းပၢင်တိုၵ်းဢၼ်ၼႆႉ လႄႈဝႃႈပဵၼ်ဢၼ်လမ်ႇလွင်ႈၶႃႈၼေႃႈ။ သဵၼ်ႈတၢင်းၼမ်ႉပိၵ်ႉႁႃႉ ပိုတ်ႇႁႃႉ ၸိူဝ်းၼႆႉၵေႃႈ မႃးၵဵဝ်ႇၶွင်ႈၸွမ်းဝႃႈ ၵႃႈၶၼ်ၼမ်ႉမၼ်း တေၶိုၼ်ႈႁႃႉ တေလူင်းႁႃႉ ၸိူဝ်းၼႆႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးမႃးတူၺ်းၼႂ်းၶၢဝ်ႇတႄႉ ၼႂ်းမိူင်းႁဝ်းၵေႃႈ လႆႈႁၼ်ဝႃႈ ၶၼ်ၼမ်ႉမၼ်းယွမ်းလူင်းၵႂႃႇဢိတ်းဢိတ်းၼႆၶႃႈဢေႃႈ။ တၢင်းပီႈၼွင်ႉႁဝ်းၶဝ် ယူႇသဝ်း ၸွင်ႇယွမ်းၶႃႈႁိုဝ် 1 လိတ်ႉ 1 လီႇတႃႇ ယၢမ်းလဵဝ် လႆႈသိုဝ်ႉမွၵ်ႈၶႃႈႁိုဝ်ၶႃႈ။ ၶွမ်းမႅၼ်ႉမႃးလႆႈၼႆၶႃႈၼေႃႈ။ လႅၵ်ႈလၢႆႈၶေႃႈမုၼ်းၶၢဝ်ႇသၢၼ် ၸွမ်းၵၼ်လႆႈၼႆၶႃႈၼေႃႈ။ ပိူၼ်ႈတႄႉၵေႃႈဝႃႈ ၼႂ်းၶၢဝ်ႇၼႂ်းငၢဝ်းတႄႉၵေႃႈဝႃႈ ၶၼ်ၼမ်ႉမၼ်းယွမ်းလူင်းၵႂႃႇယဝ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယၢမ်းတေႃႈလဵဝ်ၼႆၸိုင် ပၢင်တိုၵ်းၵေႃႈ မီးလွင်ႈလႅၵ်ႈလၢႆႈၵႂႃႇမႃးၼႆၶႃႈဢေႃႈ။ လႄႈ ဢၼ်ၶဝ်ၵိုတ်းတိုၵ်းၵၼ်ဝႆႉ ၶၢဝ်းတၢင်း 2 ဝူင်ႈၶႃႈၼေႃႈ၊ ၶၢဝ်းတၢင်း 2 ဝူင်ႈ တႄႇၸဵမ်မိူဝ်ႈလိူၼ်ဢေႇပရႄႇ ဝၼ်းထီႉ 8 ၼၼ်ႉမႃးၼႆ မႃးထိုင်တေႃႈလဵဝ်ၵေႃႈ လႆႈဝႃႈ မီးႁိမ်းၸမ်ၶၢဝ်းတၢင်း 5 ဝူင်ႈယဝ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပေႃးတေၼပ်ႉဢဝ် တႄႇၸဵမ်မိူဝ်ႈပဵၼ်ပၢင်တိုၵ်းမႃးၶႃႈၼေႃႈ တေႃႇပေႃးထိုင်တေႃႈလဵဝ်ၵေႃႈ မီးၵႂႃႇၶၢဝ်းတၢင်း 65 ဝၼ်း မွၵ်ႈ 2 လိူၼ်ပၢႆ ၸိူဝ်းၼႆႉယဝ်ႉၶႃႈ။ ပၢင်တိုၵ်း ဢမေႇရိၵၢၼ်ႇ လႄႈတင်းဢီႇရၢၼ်ႇၶႃႈၼေႃႈ ၸိူဝ်းၼႆႉၶႃႈဢေႃႈ ႁိုင်ၵႂႃႇၶၢဝ်းတၢင်း 2 လိူၼ်ပၢႆယဝ်ႉၼႆၶႃႈ။ လႄႈတီႈဢမေႇရိၵၢၼ်ႇၵေႃႈ မီးပၵ်းပိူင်ၶႃႈၼေႃႈ ၵေႃႈသင်ဝႃႈ ပၢင်တိုၵ်း ပူၼ်ႉၵႂႃႇၶၢဝ်းတၢင်း 60 ဝၼ်းၼႆၸိုင် လူဝ်ႇလႆႈဢဝ်ၶေႃႈၶႂၢင်ႉၶႃႈၼေႃႈ ၶေႃႈယွၼ်းၶႂၢင်ႉ တီႈၶွၼ်ႇၵရႅတ်ႉၼၼ်ႉၶႃႈၼေႃႈ။ ၵူၺ်းၵႃႈ ထရမ်ႉတႄႉၵေႃႈ လၢတ်ႈဝႆႉဝႃႈ ဢမ်ႇပေႃးသူၼ်ၸႂ်ၼၼ်ႉၶႃႈၼေႃႈ ၵေႃႈတေသိုပ်ႇႁဵတ်း ၵႂႃႇယူႇၼႆၶႃႈဢေႃႈ။ မိူၼ်ၸိူင်ႉၾၢႆႇတၢင်းဢီႇရၢၼ်းၵေႃႈ လႆႈႁၼ်ဝႃႈ ၸၼ်ၶၢဝ်းယၢမ်းဝႆႉၶႃႈၼေႃႈ၊ ၸၼ်ၶၢဝ်းယၢမ်း ႁႄႉၵေႃႈ ဢဝ်ၶၢဝ်းယၢမ်း ၵဵပ်းႁွမ်ၼမ်ႉမၼ်းဝႆႉ ၸိူင်ႉၼႆၶႃႈဢေႃႈ။ ပေႃးမႃးတူၺ်းၼႆ ပၢင်တိုၵ်းၼႆႉၵေႃႈ ႁဵတ်းႁႂ်ႈတုမ်ႉတိူဝ်ႉၵၢၼ်ပၢႆးမၢၵ်ႈမီး ၼႂ်းလုမ်ႈၾႃႉ တႄႉတႄႉဝႃႈဝႃႈၼႆၶႃႈ။ ပေႃးဝႃႈပဵၼ်ပၢင်တိုၵ်းၼႂ်းမိူင်းႁဝ်းၵေႃႈ တုမ်ႉတိူဝ်ႉၵၢၼ်ပၢႆးမၢၵ်ႈမီးၼႂ်းမိူင်းၶႃႈၼေႃႈ၊ ၵူၼ်းမိူင်းၵေႃႈ ႁႃၵိၼ်ယၢပ်ႇ မိူၼ်ၼင်ႇမိူင်းႁဝ်းၶႃႈပဵၼ်ယူႇ ယၢမ်းၽွင်းတေႃႈလဵဝ်။ ၵူၺ်းၵႃႈ ပေႃးဝႃႈပဵၼ်ပၢင်တိုၵ်း ၸၼ်ႉလုမ်ႈၾႃႉၵမ်ႇၽႃႇၼႆၵေႃႈ ႁဵတ်းႁႂ်ႈတုမ်ႉတိူဝ်ႉလၢႆၸိုင်ႈမိူင်းၶႃႈၼေႃႈ။ မိူင်းဢၼ်တီႈၶဝ်ႈဢွၵ်ႇၵပ်းသိုပ်ႇ ဢမ်ႇဝႃႈတေပဵၼ် ၸွမ်းသဵၼ်ႈတၢင်းသၢႆၵၢၼ်မိၼ် ၸွမ်းသဵၼ်ႈတၢင်းၼမ်ႉ ၸွမ်းႁိူဝ်း ၸိူဝ်းၼႆႉၶႃႈၼေႃႈ၊ ၵႃႉၶၢႆၸွမ်းၸူးၵၼ် မိူင်းၼိုင်ႈလႄႈမိူင်းၼိုင်ႈၼႆ ၼမ်လႄႈဢေႇ မၼ်းၵေႃႈတုမ်ႉတိူဝ်ႉ ၸွမ်းၵၼ်ၵႂႃႇၼႆၶႃႈ။ ပၢင်တိုၵ်းၵေႃႈ ႁဵတ်းႁႂ်ႈ ၵႃႈၸႂ်ႉၸၢႆႇၶိုၼ်ႈသုင်မႃးၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ လႄႈ ႁဵတ်းႁႂ်ႈၵူၼ်းမိူင်းသုၵ်ႉသၵ်ႉၸႂ်ၶႃႈၼေႃႈ၊ သုၵ်ႉသၵ်ႉၸႂ်ၸိူင်ႉၼႆၶႃႈဢေႃႈ။ ၵႃႈၸႂ်ႉၸၢႆႇၵေႃႈ လိူဝ်သေၾၢႆႇၵၢၼ်သိုၵ်းယဝ်ႉ ၵူၼ်းမိူင်းၵေႃႈ လႆႈသိုဝ်ႉၵႃႈသိုဝ်ႉပႅင်းမိူၼ်ၵၼ်ၶႃႈၼေႃႈ။ ဢမ်ႇဝႃႈတေပဵၼ်ၼမ်ႉမၼ်း တၢင်းၵိၼ် ၶူဝ်းၶွင်ၵိၼ်ယႅမ်ႉ ၸိူင်ႉၼႆၶႃႈဢေႃႈ။ လၢႆတီႈလၢႆတၢင်းၵေႃႈ ၵႃႈၶၼ်ၶိုၼ်ႈသုင်မႃးမိူၼ်ၵၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 3 ပူၼ်ႉမႃးၼႆႉ မိူဝ်ႈ ၼႂ်းဝူင်ႈၼႆႉၶႃႈၼေႃႈ ဝၼ်းထီႉ 3 ၼႆႉ ၼႆၸိုင် ဝူင်ႈပူၼ်ႉမႃးၼႆႉၶႃႈယူႇၼေႃႈ ဝၼ်းဢႃးတိတ်ႉၶႃႈၼေႃႈ။ ၼၼ်ႉၼႆၸိုင် ၸွမ်ၸိုင်ႈထရမ်ႉတႄႉၵေႃႈ လၢတ်ႈဝႃႈ မီးၽႅၼ်ၵၢၼ် ဢၼ်တီႈတေၸွႆႈႁိူဝ်းၸိူဝ်းၶၢင်ႉၶမ်ဝႆႉယူႇ ၸွမ်းႁိမ်းႁွမ်းၼမ်ႉႁေႃးမုတ်ႉၶႃႈၼေႃႈ တေၸွႆႈႁိူဝ်းတၢင်ႇၵုၼ်ႇ ႁိူဝ်းၵူၼ်းမိူင်းၶႃႈၼေႃႈ ဢၼ်တၢင်ႇၵုၼ်ႇၸိူဝ်းၼၼ်ႉ တေၸွႆႈဢွၵ်ႇမႃးပၼ် ဝႃႈၸိူင်ႉၼၼ်ၼႆၶႃႈ။ တေၼႄသဵၼ်ႈတၢင်း ႁႄႉၵေႃႈ တေဢွၼ်ဢဝ်ဢွၵ်ႇမႃး တီႈၼႂ်းၼမ်ႉႁေႃးမုတ်ႉ တီႈဢၼ်ဢီႇရၢၼ်းပိၵ်ႉဝႆႉၼၼ်ႉၶႃႈၼေႃႈ။ ဝၼ်းၼၼ်ႉသေတႃႉၵေႃႈ တေႃႇထိုင်ဝၼ်းထီႉ 1 လိူၼ်မေႇၼႆႉတႄႉ ႁိူဝ်းဢၼ်တေဢွၵ်ႇမႃးလႆႈၼႂ်းၼမ်ႉၼၼ်ႉ ၼိုင်ႈဝၼ်းၵေႃႈ တေမီးယူႇမွၵ်ႈၸဵတ်းလမ်းၼႆႉၵူၺ်းၼႆၶႃႈဢေႃႈ။ ပေႃးမႃးတူၺ်းၵေႃႈ ငဝ်းလၢႆး ယင်းဢမ်ႇပိူင်ႈၵၼ်ၵွၼ်ႇၼႃႈ ပႆႇၵိုတ်းတိုၵ်းၼၼ်ႉၶႃႈၼေႃႈ။ မိူဝ်ႈပဵၼ်ပၢင်တိုၵ်းၵၼ်ႁႅင်းႁႅင်းၵေႃႈ ၼိုင်ႈဝၼ်းၼိုင်ႈဝၼ်းၼႆႉ ႁိူဝ်းဢၼ်တေၵႂႃႇမႃးၼႂ်းၼမ်ႉၵေႃႈယွမ်းလူင်း။ ၵူၺ်းၵႃႈ ဝၢႆးသေၶဝ်ၵိုတ်းတိုၵ်းၶၢဝ်းတၢင်းသွင်ဝူင်ႈၼႆသေတႃႉၵေႃႈ မီးမႃး ၶပ်ႉမၢႆဢၼ်ၼႆႉၼႆသေတႃႉၵေႃႈ လွင်ႈၵႂႃႇမႃးၼႂ်းၼမ်ႉႁေႃးမုတ်ႉၼၼ်ႉ မၼ်းၵေႃႈဢမ်ႇပေႃးပိူင်ႈႁၢင်ႇၵၼ်ၶႃႈၼေႃႈ။ တိုၵ်ႉၵႂႃႇမႃးလႆႈ ဢိတ်းဢိတ်းဢွတ်းဢွတ်းၵူၺ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်တီႈၸွမ်ၸိုင်ႈထရမ်ႉလၢတ်ႈဝႃႈ ပဵၼ်ၶပ်ႉမၢႆ ၸိုဝ်ႈမၼ်းတႄႉၵေႃႈ တေပဵၼ် Project Freedom ၶႃႈၼေႃႈ ပၼ်ၸိုဝ်ႈဝႆႉဢၼ်ၼၼ်ႉသေ ဢမေႇရိၵၢၼ်ႇ တေၸီႉၼႄသဵၼ်ႈတၢင်း တေပႂ်ႉဢဝ်ႁူမ်ႇလူမ်ႈၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉဝႃႈ ႁိူဝ်းဢၼ်တေၶႂ်ႈလတ်းၵႂႃႇမႃး ၸိူဝ်းၼၼ်ႉၼႆၶႃႈဢေႃႈ။ ယူႇတီႈငဝ်ႈငုၼ်းသိုၵ်း ပႅၼ်ႇတၵွၼ်ႇ ဢမေႇရိၵၢၼ်ႇၵေႃႈ လႆႈလၢတ်ႈဝႃႈ လႆႈသူင်ႇႁိူဝ်းတိုၵ်း ယဝ်ႉၵေႃႈ ဢဵၼ်ႁႅင်းၵူၼ်းသိုၵ်း ၸိူဝ်းၼႆႉ မွၵ်ႈ 15,000 ၵေႃႉ ၵႂႃႇမီးဝႆႉၸွမ်းႁိမ်းႁွမ်းၼၼ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးၼၼ်သမ်ႉ တေႁဵတ်းႁိုဝ်ဢွၼ်ဢဝ်ႁိူဝ်းတၢင်ႇၵုၼ်ႇၶႃႈၼေႃႈ ၸိူဝ်းဢၼ်ၶမ်ဝႆႉယူႇၼႂ်းၼမ်ႉၸိူဝ်းၼၼ်ႉ ဢွၵ်ႇလႃႇၼႆၸိုင် ႁႂ်ႈပေႃးဝႃႈ သိုၵ်းဢမေႇရိၵၢၼ်ႇ တေၵႂႃႇပႃးၸွမ်းႁေ ဢွၼ်ဢွၵ်ႇၼႆတႄႉၵေႃႈ ဢမ်ႇၸႂ်ႈၶႃႈၼေႃႈ။ ဢၼ်တီႈၶဝ်လၢတ်ႈၼၼ်ႉၵေႃႈ တေပဵၼ်ဝႃႈ ၶဝ်တေယူႇဝႆႉႁိမ်းႁွမ်းၼၼ်ႉ ယဝ်ႉၵေႃႈ တေၸီႉၼႄသဵၼ်ႈတၢင်းဝႃႈ တေၵႂႃႇလႆႈတၢင်းလႂ် တႃႇတေငိူင်ႉဝႄႈ ဢၼ်ဢီႇရၢၼ်း ႁၢင်ႈၵၢင်မၢၵ်ႇဝႆႉတီႈၼႂ်းၼမ်ႉၸိူဝ်းၼႆႉၶႃႈၼေႃႈ။ ၼင်ႇႁိုဝ်တေဢမ်ႇၵႂႃႇၽႃႇၺႃးမၢၵ်ႇ ဢၼ်တီႈႁၢင်ႈၵၢင်ဝႆႉၼႂ်းၼမ်ႉၸိူဝ်းၼၼ်ႉ တေလႆႈၵႂႃႇသဵၼ်ႈတၢင်းလႂ်။ ပေႃးယဝ်ႉၵေႃႈ သင်ၸိူဝ်ႉဝႃႈပဵၼ်မႃး ၺႃးတိုၵ်းတေႃးသႂ်ႇမႃးၼႆၸိုင် ဢမေႇရိၵၢၼ်ႇၵေႃႈ မီးႁိမ်းႁွမ်းၼၼ်ႉႁေ တေပႂ်ႉၸွႆႈထႅမ် ၵေႃႈမွၵ်ႈၼၼ်ႉၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ တေၵႂႃႇယူႇၸွမ်းၼိူဝ်ႁိူဝ်းႁေ ႁွင်ႉဢွၵ်ႇမႃး ၸိူင်ႉၼင်ႇၼၼ်ၼႆၶႃႈ။ ၼႆႉတႄႉၵေႃႈ ၶဝ်လၢတ်ႈဝႆႉၼင်ႇၼၼ်ၶႃႈဢေႃႈ။ လႄႈ ၶပ်ႉမၢႆဢၼ်ၼႆႉ တိတ်းတႄႇၼႂ်းဝၼ်းထီႉ 4 မိူဝ်ႈဝႃး မိူဝ်ႈသိုၼ်းၼႆသေတႃႉၵေႃႈ မိူဝ်ႈဝႃးၼႆႉၶႃႈၼေႃႈ ၶိုၼ်းလၢတ်ႈၵႂႃႇထႅင်ႈမဵဝ်းၼိုင်ႈၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးၼၼ် မႃးတူၺ်းၵႂႃႇထႅင်ႈၶႃႈဢေႃႈ။ ဢမေႇရိၵၢၼ်ႇလၢတ်ႈဝႃႈ တေပႂ်ႉၸွႆႈထႅမ် တေၸီႉၼႄသဵၼ်ႈတၢင်း ႁႂ်ႈႁိူဝ်းတၢင်ႇၵုၼ်ႇ ၸိူဝ်းၶၢင်ႉၶမ်ဝႆႉယူႇၸိူဝ်းၼၼ်ႉ ၸၢင်ႈဢွၵ်ႇမႃးလႆႈ တီႈၼႂ်းၼမ်ႉႁေႃးမုတ်ႉ ဝႃႈၼႆသေတႃႉၵေႃႈ ၶပ်ႉမၢႆၽႅၼ်ၵၢၼ်ဢၼ်ၼႆႉ မၼ်းၵေႃႈတေဢမ်ႇပေႃးမီး ၽွၼ်းလီၶႃႈႁိုဝ်ၼႆၶႃႈဢေႃႈ။ ယွၼ်ႉပိူဝ်ႈသင်လႃႇၼႆ ၾၢႆႇၼိုင်ႈၵေႃႈ ပေႃးဝႃႈမႃးတူၺ်း ဢီႇရၢၼ်းၵေႃႈ ယင်းတိုၵ်ႉပိၵ်ႉဢိုတ်းဝႆႉ သဵၼ်ႈတၢင်းၼမ်ႉႁေႃးမုတ်ႉယူႇၶႃႈၼေႃႈ။ ၶဝ်ၵေႃႈဢမ်ႇပႆႇပိုတ်ႇၶႃႈ။ ပေႃးဝႃႈၽႂ်လတ်းၵႂႃႇမႃး ဢမ်ႇႁဵတ်းၸွမ်းၶေႃႈပၼ်ၾၢင်ႉ ၶဝ်ၵေႃႈတေတိုၵ်းတေႃးသႂ်ႇၶႃႈၼေႃႈ။ ၶဝ်ၵေႃႈတိုၵ်ႉပိၵ်ႉဢိုတ်းဝႆႉယူႇ။ ထႅင်ႈလွင်ႈၼိုင်ႈၵေႃႈ ပႅၵ်ႉသမ်ႉဝႃႈ ၸွမ်းႁိမ်းႁွမ်းၼၼ်ႉ မီးသိုၵ်းဢမေႇရိၵၢၼ်ႇ ပႂ်ႉတူၺ်းၸွမ်း ပႂ်ႉၸွႆႈထႅမ်ယူႇၼႆသေတႃႉၵေႃႈ ႁိူဝ်းၵမ်ႈၼမ်ၵေႃႈ လႅပ်ႈတေဢမ်ႇႁတ်းၵႂႃႇၶႃႈၼေႃႈ၊ လႅပ်ႈတေဢမ်ႇႁတ်းလတ်းၶၢမ်ႈ ၸိူင်ႉၼႆၶႃႈဢေႃႈ။ တေႃႈၼင်ႇ ၶေႃႈပိုၼ်ၽၢဝ်ႇ ၵွၼ်ႇထရမ်ႉပႆႇလၢတ်ႈဝႃႈ တေပႂ်ႉၸွႆႈထႅမ်ၼႆၼၼ်ႉၶႃႈၼေႃႈ မွၵ်ႈႁႂ်ႈ 1 ၸူဝ်ႈမူင်းၸိူဝ်းၼႆႉၵူၺ်း ႁိူဝ်းတီႈမိူင်း UAE ၵေႃႈၺႃးတိုၵ်းတေႃးၶႃႈၼေႃႈ ႁိူဝ်းတၢင်ႇၼမ်ႉမၼ်းလမ်းၼိုင်ႈ ၺႃးတိုၵ်းတေႃးသႂ်ႇၼႆၶႃႈ ၵေႃႈလၢမ်းၶၢတ်ႈဝႃႈပဵၼ်ႁွႆးမိုဝ်းဢီႇရၢၼ်းၶႃႈၼေႃႈ ပွႆႇမၢၵ်ႇသႂ်ႇၸိူဝ်းၼႆႉၶႃႈဢေႃႈ မၢၵ်ႇၼူၾႆးသႂ်ႇၸိူဝ်းၼႆႉမိူၼ်ၵၼ်ၼႆၶႃႈဢေႃႈ။ ၼႆႉၵေႃႈပဵၼ်လွင်ႈ တေဝႃႈႁိုဝ် လွင်ႈၶေႃႈယုပ်ႈယွမ်း ၶေႃႈထီႉၼိုင်ႈၶႃႈၼေႃႈ ပႅၵ်ႉသမ်ႉ ဢမေႇရိၵၢၼ်ႇလၢတ်ႈဝႃႈ တေပႂ်ႉၸွႆႈထႅမ် မီးဢဵၼ်ႁႅင်းသိုၵ်း ပႂ်ႉဝႆႉၸွမ်းသၢႆသဵၼ်ႈၼမ်ႉၼၼ်ႉယူႇၼႆသေတႃႉၵေႃႈ ပုၼ်ႈတႃႇႁိူဝ်းၸိူဝ်းတေလတ်းၵႂႃႇမႃးၼၼ်ႉ လႅပ်ႈတေဢမ်ႇပေႃးမီးၼႆၶႃႈၼေႃႈ လႅပ်ႈတေဢမ်ႇပေႃးမီးၽႂ်ႁတ်းၼႆၶႃႈ။ ထီႉသွင်သမ်ႉ ဢၼ်ဢမေႇရိၵၢၼ်ႇလၢတ်ႈၼႆႉၵေႃႈ တေပဵၼ်ႁိူဝ်းၸိူဝ်းတေၶႂ်ႈလုၵ်ႉၼႂ်းဢၢဝ်ႇပၢင်ႇလၢႆႇ ပႃႇသျၢၼ်ႇႁေ ဢွၵ်ႇၵႂႃႇၸူးတၢင်းပွတ်းဢွၵ်ႇၵူၺ်းၶႃႈၼေႃႈ တေပဵၼ်ႁိူဝ်းၸိူဝ်းၼၼ်ႉၵမ်ႈၼမ်ၵူၺ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယွၼ်ႉၼၼ်လႄႈ ပေႃးတေမႃးတူၺ်းၼႆၸိုင် ၽႅၼ်ၵၢၼ်ၶမ်းမၢႆၸိူဝ်းၼႆႉ မၼ်းၵေႃႈတေဢမ်ႇပေႃးပဵၼ်ၵၢၼ်ႁႅင်းၶႃႈၼေႃႈ ပေႃးဝႃႈပၢင်တိုၵ်းဢမ်ႇပႆႇယဝ်ႉပႆႇတူဝ်ႈ ယင်းတိုၵ်းၵၼ်ယူႇၼႆတႄႉၵေႃႈ လွင်ႈတေႃႉသူင်ႇၵႃႉၶၢႆၼမ်ႉမၼ်းမဵၼ်ၸိူဝ်းၼႆႉ လႄႈ ၶူဝ်းၵုၼ်ႇၸိူဝ်းၼႆႉ မၼ်းၵေႃႈတေဢမ်ႇပႆႇၸၢင်ႈမိူၼ်ၵဝ်ႇလႆႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵေႃႈတေ သဵၼ်ႈတၢင်းၼမ်ႉၵေႃႈတေပိၵ်ႉႁေ တေပိုတ်ႇႁေ ၸၢင်ႈၵႂႃႇႁေ ဢမ်ႇၸၢင်ႈၵႂႃႇႁေ ၸိူဝ်းၼႆႉၶႃႈၼေႃႈ။ တႃႇတေဝႃႈႁႂ်ႈၵႃႈၶၼ်ၼမ်ႉမၼ်းယွမ်းလူင်းမိူၼ်ၵဝ်ႇၶိုၼ်း ၵုၼ်ႇၵႃႉတၢင်းၶၢႆႁႂ်ႈယွမ်းလူင်းၶိုၼ်းၼႆၼၼ်ႉ ၵေႃႈတေဢမ်ႇပႆႇၸၢင်ႈပဵၼ်လႆႈၼႆၶႃႈဢေႃႈ။ ယဝ်ႉၵေႃႈမိူၼ်ဝႃႈ ၵမ်ႈၼမ်ၵေႃႈ ဢမ်ႇပေႃးမီးလွင်ႈယုမ်ႇယမ်ၼိူဝ် ၶေႃႈၵႂၢမ်းလၢတ်ႈၸွမ်ၸိုင်ႈထရမ်ႉၶႃႈၼေႃႈ။ ယွၼ်ႉၼၼ်လႄႈ မိူဝ်ႈဝၼ်းၸၼ် မိူဝ်ႈသိုၼ်းၼႆႉ ၶၼ်ၼမ်ႉမၼ်းလုမ်ႈၾႃႉၶႃႈၼေႃႈ ဘရႅၼ်ႉၵေႃႈ ၶိုၼ်ႈမႃးယူႇ 1 ပုင်းၼႆႉ 110 တေႃႇလႃႇၼႆၶႃႈဢေႃႈ။ လႆႈဝႃႈၶၼ်ၼမ်ႉမၼ်းၶိုၼ်ႈမႃးၼႆၶႃႈဢေႃႈ။ ဢၼ်ၶၼ်ၼမ်ႉမၼ်းၶိုၼ်ႈၼႆႉ ဢမ်ႇၵႃးဝႃႈမိူင်းဢေးသျႃးၵူၺ်းၶႃႈၼေႃႈ။ မိူၼ်ၸိူင်ႉဢၼ်ႁဝ်းၶႃႈၵႆႉငိၼ်းၵမ်ႈၼမ်တႄႉၵေႃႈ မိူင်းထႆး မိူင်းမၢၼ်ႈ မိူင်းလၢဝ်း ယဝ်ႉၵေႃႈၸိူဝ်းႁိမ်းႁွမ်းႁဝ်းၼႆႉၶႃႈၼေႃႈ သိင်ႇၵပူဝ်ႇ ၵျပၢၼ်ႇ ၵူဝ်းရီးယႃး ၼႂ်းၵုၼ်ဢေးသျႃး ယဝ်ႉၵေႃႈၵုၼ်ၶဵဝ်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၸိူဝ်းၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈၼမ်ၼႆသေတႃႉၵေႃႈ မိူၼ်ၸိူင်ႉမိူင်းလူင် မိူင်းဢမေႇရိၵၢၼ်ႇၼႆႉၵေႃႈ ၵႃႈၶၼ်ထၢတ်ႈသီႇၵေႃႈၶိုၼ်ႈမိူၼ်ၵၼ်ၼႆၶႃႈဢေႃႈ။ တေႃႈလဵဝ်ၼႆႉ တီႈဢမေႇရိၵၢၼ်ႇၼႆႉ ထၢတ်ႈသီႇ 1 ၵလၢၼ်ႇၵေႃႈမီးယူႇၵႃႈၶၼ် 4 တေႃႇလႃႇပၢႆၼႆၶႃႈ။ လႄႈ ၽူႈလူင်ႉလႅၼ်ႇၶဝ်တႄႉၵေႃႈ ၶၢတ်ႈလၢမ်းဝႆႉဝႃႈ ပေႃးထိုင်မႃးဝၼ်းထီႉ 25 လိူၼ်မေႇ လိူၼ်ထူၼ်ႈ 5 ၼႆႉ တေပဵၼ်ဝၼ်းလိုဝ်ႈတီႈမိူင်းဢမေႇရိၵၢၼ်ႇၶႃႈၼေႃႈ ဢၼ်တီႈႁွင်ႉဝႃႈ Memorial Day ၼႆၶႃႈၼေႃႈ။ ပေႃးဝႃႈထိုင်ဝၼ်းဢၼ်ၼၼ်ႉမႃးၼႆ မၢင်ၽဝ်ႇၵႃႈၶၼ်ထၢတ်ႈသီႇၶႃႈၼေႃႈ ၼမ်ႉမၼ်းၸိူဝ်ႉၾႆး ၼမ်ႉမၼ်းၸၢၵ်ႈၸိူဝ်းၼႆႉ တေၶိုၼ်ႈၵႂႃႇထိုင် 5 တေႃႇလႃႇ ၸိူဝ်းၼႆႉၵေႃႈပဵၼ်လႆႈၼႆၶႃႈဢေႃႈ။ ယဝ်ႉၵေႃႈ တေႃႈလဵဝ်တီႈမိူင်းဢမေႇရိၵၢၼ်ႇၼႆႉ ၵူၼ်းမိူင်းၸိူဝ်းဢၼ်ၵမ်ႉထႅမ်ၸွမ်ၸိုင်ႈထရမ်ႉၼၼ်ႉၵေႃႈ ယွမ်းလူင်းမႃး တႄႉတႄႉဝႃႈဝႃႈၼႆၶႃႈၼေႃႈ။ ၼႂ်းၵူၼ်းမိူင်းသီႇပုၼ်ႈၼၼ်ႉ မွၵ်ႈသၢမ်ပုၼ်ႈၼႆၵေႃႈ တေဢမ်ႇပေႃးႁၢၼ်ႉၸႂ်ၶႃႈၼေႃႈ လွၵ်းလၢႆးႁဵတ်းသၢင်ႈ ၸွမ်ၸိုင်ႈထရမ်ႉၼႆၶႃႈ တေဢမ်ႇပေႃးမီးလွင်ႈႁၢၼ်ႉၸႂ်ၶႃႈၼေႃႈ ဝႃႈႁဵတ်းႁႂ်ႈၵႃႈၸႂ်ႉၸၢႆႇၵေႃႈၶိုၼ်ႈသုင်မႃး ၸိူဝ်းၼႆႉၶႃႈၼေႃႈ မိူၼ်ၸိူင်ႉၵႃႈၼမ်ႉမၼ်း ဢၼ်ၸိူဝ်းၼႆႉၶႃႈ ၵူၼ်းမိူင်းၸိူဝ်းဢၼ်လႆႈသႂ်ႇၶွၼ်ႇၸိူဝ်းၼႆႉၵေႃႈ ႁဵတ်းႁႂ်ႈၵႃႈၸႂ်ႉၸၢႆႇၵေႃႈၼမ်ၶိုၼ်ႈၶႃႈၼေႃႈ။ ယွၼ်ႉဝႃႈဢမေႇရိၵၢၼ်ႇၵေႃႈ ၸႂ်ႉငိုၼ်းၼႂ်းၵၢၼ်သိုၵ်းၼမ်မိူၼ်ၵၼ်ၶႃႈၼေႃႈ ၸႂ်ႉၵႂႃႇပဵၼ်လၢႆပီႇလီႇယၼ်ႇလူးၵွၼ်ႇၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈမိူင်းၶဝ်ၵေႃႈမီးဝႆႉပၵ်းပိူင်ၶႃႈၼေႃႈ ပၢင်တိုၵ်းဢၼ်လိူဝ် 60 ဝၼ်းၵႂႃႇၼၼ်ႉ ၼႆလူဝ်ႇလႆႈဢဝ်ၶေႃႈယွၼ်းၶႂၢင်ႉတီႈသၽႃးၶႃႈၼေႃႈ ႁႂ်ႈဢဝ်ၵေႃႈၽၢႆႇသၢၼ်ၶတ်း ၽၢႆႇၶတ်းၶၢၼ်ႉတႄႉၵေႃႈ ႁၢင်ႈႁႅၼ်း တႃႇတေမႃးဢုပ်ႇၵၼ်ထႅင်ႈၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ထရမ်ႉတႄႉၵေႃႈလၢတ်ႈဝႃႈ ပၢင်တိုၵ်းယဝ်ႉၵႂႃႇယဝ်ႉ ၵိုတ်းတိုၵ်းယဝ်ႉၼႆၶႃႈၼေႃႈ ၵိုတ်းတိုၵ်းယဝ်ႉ ယွၼ်ႉၼၼ်လႄႈၵေႃႈ တေဢမ်ႇမႃးၵဵဝ်ႇၵၼ်ၼၼ်သေတႃႉၵေႃႈ ၵမ်ႈၼမ်တႄႉၵေႃႈ ႁၼ်ဝႃႈပၢင်တိုၵ်းဢမ်ႇပႆႇယဝ်ႉၼၼ်ႉၶႃႈၼႃႇၼေႃႈ တိုၵ်ႉၵိုတ်းဝႆႉ ၸိူင်ႉၼႆၵူၺ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈတႄႇမၼ်းတႄႉၵေႃႈ တေလႆႈႁၼ်ဝႃႈ ၾၢႆႇတၢင်းဢမေႇရိၵၢၼ်ႇၶႃႈၼေႃႈ ပႃးၸဵမ်ၸွမ်ၸိုင်ႈထရမ်ႉၸိူဝ်းၼႆႉၵေႃႈ လၢတ်ႈမႃးယူႇလၢႆၵမ်းဝႃႈ တေဢၢၼ်းတိုၵ်းတေႃးႁႂ်ႈလူႉၵွႆ ပဵၼ်ၽဝ်ႇပဵၼ်ၽွင်ၵႂႃႇ ၼႂ်းၶၢဝ်းတၢင်းလၢႆဝၼ်း 3 ဝၼ်းႁႃႉ ၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈမႃးႁဵတ်းသၢင်ႈဢၼ်တႄႉတႄႉမၼ်းၵေႃႈ ဢမ်ႇငၢႆႈ မိူၼ်ၸိူင်ႉၼင်ႇဢၼ်ဝူၼ်ႉၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဢမေႇရိၵႃႇၼႆႉ ၸဵမ်ဢဝ်ၽႅၼ်ၵၢၼ် ၸဵမ်ဢဝ်ၶိူင်ႈၸႂ်ႉတိုဝ်းၼႂ်းၵၢၼ်သိုၵ်းၸိူဝ်းၼႆႉၵေႃႈ ၶိုတ်းၸၼ်ႉၶိုတ်းၵၢပ်ႈပဵၼ်ထီႉၼိုင်ႈၼႂ်းလုမ်ႈၾႃႉၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်တီႈထရမ်ႉလၢတ်ႈဝႃႈ ၼႂ်းၶၢဝ်းတၢင်း 3 ဝၼ်း ဢၼ်တိုၵ်းတေႃးသႂ်ႇ ဢွင်ႈတီႈၵဵပ်းသိမ်းၼမ်ႉမၼ်းမဵၼ်မိူင်းဢီႇရၢၼ်း ႁႂ်ႈၵွႆၵႂႃႇ ၼႆၼၼ်ႉ တိုၵ်းတေႃးမႃးယူႇသေတႃႉ မၼ်းၵေႃႈဢမ်ႇပေႉဝႃႈငၢႆႈပၼ်ၼၼ်ႉၶႃႈၼေႃႈ။ ၼႆသေတႃႉၵေႃႈ တီႈမိူင်းဢီႇရၢၼ်ႇၼႆႉ လွင်ႈႁဵတ်းဢွၵ်ႇၼမ်ႉမၼ်းမဵၼ်တႄႉၵေႃႈ ယွမ်းလူင်းမိူၼ်ၵၼ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယွမ်းလူင်းၵႂႃႇလႄႈ ၶၢတ်ႈလၢမ်းဝႃႈ ပေႃးၼႂ်းၵၢင်လိူၼ်ၼႆႉၶႃႈၼေႃႈ လွင်ႈႁဵတ်းဢွၵ်ႇၼမ်ႉမၼ်းမဵၼ် လႅပ်ႈတေယွမ်းလူင်းၵႂႃႇမွၵ်ႈၼိုင်ႈၶိုင်ႈ 50% ၼႆၶႃႈဢေႃႈ။ ယဝ်ႉၵေႃႈ တီႈဢီႇရၢၼ်ႇၵေႃႈ လႆႈႁူပ်ႉၺႃးပၼ်ႁႃယူႇလၢႆမဵဝ်းၶႃႈၼေႃႈ။ ပဵၼ်ပၢင်တိုၵ်းႁေ ငိုၼ်းၶဝ်ၵေႃႈၽိူဝ်ႇၶႃႈ။ ဢဝ်ငိုၼ်းမိူင်းဢီႇရၢၼ်ႇၶႃႈၼေႃႈ ၵႂႃႇလႅၵ်ႈငိုၼ်းတေႃႇလႃႇၼႆ ၶၼ်ငိုၼ်းတူၵ်းႁႅင်းၶႃႈၼေႃႈ မီးၵႃႈမီးၶၼ်ၸိူင်ႉၼႆၶႃႈဢေႃႈ။ ဢၼ်ၼၼ်ႉၵေႃႈ ပဵၼ်ၽွၼ်းတုမ်ႉယွၼ်ႈ တီႈမႃးၸွမ်းပၢင်တိုၵ်းၼႆၶႃႈ။ ပေႃးဝႃႈမႃးတူၺ်းတေႃႇထိုင်တေႃႈလဵဝ် တႄႇၸဵမ်မိူဝ်ႈပဵၼ်ပၢင်တိုၵ်းမႃးထိုင်တေႃႈလဵဝ်ၼႆႉ ၾၢႆႇလႂ်ၵေႃႈ ဢမ်ႇယွမ်းပၼ်တႄႉတႄႉဝႃႈဝႃႈၶႃႈၼေႃႈ။ မိူၼ်ၸိူင်ႉဢမေႇရိၵၢၼ်ႇၵေႃႈ ႁႂ်ႈယွမ်းတႄႉတႄႉၼႆၵေႃႈဢမ်ႇယွမ်း၊ ဢီႇရၢၼ်ႇၵေႃႈတေႃႇၼင်ႇၼၼ်ၶႃႈၼေႃႈ၊ ၾၢႆႇလႂ်ၵေႃႈဢမ်ႇယွမ်း ၸိူင်ႉၼႆၶႃႈဢေႃႈ။ တေႃႈတႄႉ ယွၼ်ႇယၢၼ်းပၼ်ၵၼ်ၼိုင်ႈဢိတ်း ပေႃးယဝ်ႉၵေႃႈ ၶိုၼ်းၶဵင်ႈၶႅင်တေႃႇၵၼ် ၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 11 လိူၼ်ဢေႇပရႄႇၼၼ်ႉ တၢင်တူဝ်သွင်ၾၢႆႇၵေႃႈ ႁူပ်ႉဢုပ်ႇၵၼ် တီႈမိူင်းပႃႇၵိတ်ႉသတၢၼ်ႇၶႃႈၼေႃႈ ဝဵင်းဢိတ်ႉသလၢမ်ႇပၢတ်ႉ ၼႆၶႃႈၼေႃႈ။ ဝၢႆးသေၼၼ်ႉယဝ်ႉ သွင်ၾၢႆႇၵေႃႈ ဢမ်ႇပဵၼ်ႁူပ်ႉထူပ်းၵၼ် ၵူၺ်းၵႃႈ မီးၵူၼ်းယူႇၵႄႈၵၢင်မၼ်းႁေၵေႃႈ ဢဝ်ၶၢဝ်ႇတၢင်းၼႆႉၵႂႃႇသူင်ႇတၢင်းပုၼ်ႉ တၢင်းပုၼ်ႉမႃးသူင်ႇတၢင်းၼႆႉ ႁဵတ်းၸိူင်ႉၼႆသေၵေႃႈ ဢုပ်ႇဢူဝ်းၵၼ်ယူႇၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ လႄႈ ပေႃးမႃးတူၺ်း မိူၼ်ၸိူင်ႉၶေႃႈဢုပ်ႇဢူဝ်း ဢၼ်ၾၢႆႇဢီႇရၢၼ်ႇတၢင်ႇမႃး ၵမ်းလိုၼ်းသုတ်းၼႆႉတႄႉ တေလႆႈႁၼ်ဝႃႈ မီးၶေႃႈဢၼ်တီႈယွၼ်ႇယၢၼ်းမႃးယူႇ ဢိတ်းဢွတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်တီႈပႆႇငူပ်ႉငီႉၵၼ်လႆႈၵေႃႈ တိုၵ်ႉမီးတင်းၼမ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ ဢၼ်တီႈဢမ်ႇပႆႇတူၵ်းလူင်းၵၼ်လႆႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ထီႉၼိုင်ႈၵေႃႈ ဢၼ်ယႂ်ႇယႂ်ႇမၼ်း ၶေႃႈဢုပ်ႇဢူဝ်းဢၼ်ယႂ်ႇမၼ်းၵေႃႈ တေပဵၼ်ဝႃႈ တႃႇတေပိုတ်ႇၶိုၼ်းသဵၼ်ႈတၢင်းၼမ်ႉ ႁေႃးမုတ်ႉၶႃႈၼေႃႈ ႁေႃးမုတ်ႉၼႆၶႃႈဢေႃႈ။ ထီႉသွင်ၵေႃႈ လွင်ႈၵဵဝ်ႇလူၺ်ႈလွင်ႈၼိဝ်းၶလီးယႃးၼႆၶႃႈၼေႃႈ ဢၼ်ၼႆႉတေလႆႈဢုပ်ႇၵုမ်ၵၼ် တႄႉတႄႉဝႃႈဝႃႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၸိူင်ႉၾၢႆႇဢမေႇရိၵၢၼ်ႇသမ်ႉ ၶႂ်ႈႁႂ်ႈဢီႇရၢၼ်ႇၵိုတ်း လွင်ႈႁဵတ်းၶႃႈၼေႃႈ လွင်ႈထတ်းထွင်ႁဵတ်း ယူႇရေႇၼီႇယမ်ႇၶႃႈၼေႃႈ။ ၵူၺ်းၵႃႈ ၾၢႆႇဢီႇရၢၼ်ႇတႄႉၵေႃႈ တႃႇတေၵိုတ်းဝႆႉၶၢဝ်းႁိုင်ၼၼ်ႉတႄႉၵေႃႈ လႅပ်ႈတေၽွမ်ႉၸွမ်းယူႇ ၵူၺ်းၵႃႈဝႃႈ ယႃႇပေႁႂ်ႈမီးႁႄဢိတ်း မိူၼ်ၸိူင်ႉႁူင်းၸၢၵ်ႈႁဵတ်းၼိဝ်းၶလီးယႃးၸိူဝ်းၼႆႉၶႃႈၼေႃႈ ၸိူဝ်းၼၼ်ႉ ယႃႇပေႁႂ်ႈမီးႁႄဢိတ်း ႁႂ်ႈယႃႉၵွႆပႅတ်ႈ ႁႂ်ႈၽဵဝ်ႈသိမ်းပႅတ်ႈၼႆတႄႉၵေႃႈ တႃႇၶဝ်တေၽွမ်ႉၸွမ်းၼၼ်ႉ မၼ်းၵေႃႈ ဢမ်ႇလႅပ်ႈပဵၼ်လႆႈၶႃႈၼေႃႈ လႅပ်ႈတေယၢပ်ႇယူႇၼႆၶႃႈဢေႃႈ။ ယွၼ်ႉၼၼ်လႄႈ မၼ်းၵေႃႈမႃးၶမ်ၵၼ်ယူႇတီႈၼႆႈၼႆၶႃႈဢေႃႈ ဢုပ်ႇၵုမ်ၵၼ်ဢမ်ႇလႆႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈ သင်ၸိူဝ်ႉဝႃႈ သွင်ၾၢႆႇဢုပ်ႇၵုမ်ၵၼ်လႆႈႁေ ပၢင်တိုၵ်းၵိုတ်းၵႂႃႇၼႆတႄႉၵေႃႈ ၵႃႈၶၼ်ႁႅင်းထၢတ်ႈၸိူဝ်းၼႆႉၶႃႈၼေႃႈ ၼမ်ႉမၼ်းၸၢၵ်ႈ ၼမ်ႉမၼ်းမဵၼ် ႁႅင်းထၢတ်ႈၸိူဝ်းၼႆႉ တေယွမ်းလူင်းၵႂႃႇၶိုၼ်းယူႇၼႆၶႃႈဢေႃႈ။ ဢမ်ႇဝႃႈလၢႆလၢႆတီႈ လၢႆလၢႆမိူင်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉတႄႉၵေႃႈ ပဵၼ်ၶေႃႈမုင်ႈမွင်းဝႆႉ သင်ၸိူဝ်ႉဝႃႈ ၸၢင်ႈၵိုတ်းပၢင်တိုၵ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ သင်ၸိူဝ်ႉဝႃႈ ဢုပ်ႇၵုမ်ၵၼ်ဢမ်ႇလႆႈၼႆတႄႉၵေႃႈ မိူၼ်ဝႃႈၶႃႈၼေႃႈ လွင်ႈႁဵတ်းယူႇရေႇၼီႇယမ်ႇ ယဝ်ႉၵေႃႈ ၼိဝ်းၶလီးယႃး ၸိူဝ်းၼႆႉ တီႈမိူင်းဢီႇရၢၼ်ႇၵေႃႈ လႅပ်ႈတေမီးၵႂႃႇမိူၼ်ၵဝ်ႇၵူၺ်းၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ တႃႇတေတူၵ်းလူင်းၵၼ်ၼၼ်ႉၵေႃႈ ပဵၼ်လွင်ႈယႂ်ႇတႄႉတႄႉဝႃႈဝႃႈၶႃႈၼေႃႈ။ ၵၢပ်ႈပၢၼ်တေႃႈလဵဝ်သမ်ႉၵေႃႈ ၶႄႉၶဵင်ႇၵၼ် မိူင်းလႂ်မီးၶိူင်ႈၸၢၵ်ႈၶိုတ်းၵၢပ်ႈ ၽႂ်ဝႆးလိူဝ်သေၽႂ် ၸိူဝ်းၼႆႉၶႃႈၼေႃႈ။ ပေႃးဝႃႈမီးၶိူင်ႈလၢၵ်ႈၼၢၵ်ႈ ဢၼ်တေၶိုတ်းၸၼ်ႉ ဢၼ်တေၽႂ်ဢမ်ႇပႆႇလမ်းၶိုတ်းလႆႈၼႆၵေႃႈ မၼ်းၵေႃႈတေဝႃႈႁိုဝ် ဢုၼ်ႇၸႂ်ၼၼ်ႉၶႃႈၼႃႇၼေႃႈ။ မိူင်းလႂ်မႃးတိုၵ်းတေႃးၵေႃႈ ဢမ်ႇပေႃးလႆႈမႆႈၸႂ် ၸိူင်ႉၼၼ်ၶႃႈဢေႃႈ။ ၵွပ်ႈၼၼ်လႄႈ ဢမေႇရိၵၢၼ်ႇသမ်ႉ တုၵ်းယွၼ်းႁႂ်ႈဢီႇရၢၼ်ႇ လူတ်းယွမ်းဝႃႈယႃႉပႅတ်ႈ ၾၢႆႇဢီႇရၢၼ်ႇၵေႃႈ ဢမ်ႇပဵၼ်လႆႈၼၼ်ႉၶႃႈၼႃႇၼေႃႈ။ လႆႈမႃး လႆႈဢုပ်ႇၵုမ်ၵၼ် ဢုပ်ႇၵုမ်ၵၼ် ၶၢဝ်းႁိုင် ၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၾၢႆႇၼိုင်ႈၵေႃႈ မိူၼ်ဝႃႈၶႃႈၼေႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ၶိုၼ်းမီးလွင်ႈပိုတ်းယိုဝ်းၵၼ် တီႈၼႂ်းသဵၼ်ႈတၢင်းၼမ်ႉ ႁေႃးမုတ်ႉၼႆၶႃႈၼေႃႈ။ ၾၢႆႇဢီႇရၢၼ်ႇတႄႉၵေႃႈ လၢတ်ႈဝႃႈ ႁိူဝ်းသိုၵ်းဢမေႇရိၵၢၼ်ႇ ဢမ်ႇႁဵတ်းၸွမ်းၶေႃႈပၼ်ၾၢင်ႉႁေၵေႃႈ ၶဝ်ႈမႃးၸမ် တီႈၼႂ်းသၢႆၼမ်ႉႁေႃးမုတ်ႉ ၵွပ်ႈပိူဝ်ႈၸိူင်ႉၼၼ်လႄႈ လႆႈယိုဝ်းပၼ်ၾၢင်ႉၼႆၶႃႈၼေႃႈ။ လၢတ်ႈဝႆႉၸိူင်ႉၼၼ်သေ ယိုဝ်းၵၼ်ၵႂႃႇ ယိုဝ်းၵၼ်မႃးယူႇ မိူၼ်ၵၼ်ၼႆၶႃႈ။ ယွၼ်ႉၼၼ်လႄႈ ငဝ်းလၢႆးၵေႃႈ ၶဵင်ႈၶႅင်မႃးၶိုၼ်းၶႃႈၼေႃႈ။ ၵေႃႈၸၢင်ႈပဵၼ်ပၢင်တိုၵ်းမႃးလႆႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၸိူင်ႉၾၢႆႇဢမေႇရိၵၢၼ်ႇၼႆႉၵေႃႈ ဢဝ်ႁိူဝ်းသိုၵ်းၸိူဝ်းၼႆႉ ၵႂႃႇတပ်ႉဝၢင်းဝႆႉ ၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ လၢႆလၢႆလမ်းမိူၼ်ၵၼ်ၼႆၶႃႈၼေႃႈ။ ပေႃးဝႃႈသဵၼ်ႈတၢင်းၼမ်ႉႁေႃးမုတ်ႉ ၺႃးပိၵ်ႉဢိုတ်းၵႂႃႇၶၢဝ်းႁိုင်ၼႆၸိုင် လွင်ႈတုမ်ႉယွၼ်ႈၼိူဝ်ၵၢၼ်ပၢႆးမၢၵ်ႈမီးလုမ်ႈၾႃႉၵေႃႈ တေ ၶိုၼ်ႈသုင်မႃးၼႆၶႃႈၼေႃႈ။ လွင်ႈဢမ်ႇၼိမ်သဝ်းၸိူဝ်းၼႆႉၶႃႈၼေႃႈ လၢႆဢၼ်လၢႆမဵဝ်းၸိူဝ်းၼႆႉၵေႃႈ တေယိုၼ်းယၢဝ်းၵႂႃႇၶၢဝ်းႁိုင်ၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးတီႈတၢင်းတႃဝၼ်းဢွၵ်ႇၵၢင်ၼႆၶႃႈၼေႃႈ တုမ်ႉတိူဝ်ႉလၢႆၾၢႆႇၶႃႈ မိူၼ်ၸိူင်ႉၼင်ႇသၢႆၵၢၼ်မိၼ် ၸိူဝ်းၼႆႉၶႃႈၼေႃႈ တီႈတႃဝၼ်းဢွၵ်ႇၵၢင် သၢႆၵၢၼ်မိၼ်ၵေႃႈပဵၼ်ဢၼ်ယႂ်ႇတႄႉတႄႉဝႃႈဝႃႈ ဢမ်ႇဝႃႈတေလုၵ်ႉမိူင်းဝၼ်းတူၵ်းမႃး ၵႂႃႇလၢႆတီႈလၢႆတၢင်းၵေႃႈ လႆႈမႃးလၢႆႈႁိူဝ်းမိၼ် လႆႈမႃးၶီႇႁိူဝ်းမိၼ် တီႈၼၼ်ႈၵမ်ႈၼမ်ၶႃႈၼေႃႈ။ ၵူၺ်းၵႃႈယၢမ်းလဵဝ် မွၵ်ႈၵူၼ်းဢွၵ်ႇၶၢဝ်းတၢင်းမွၵ်ႈ သၢမ်ပုၼ်ႈၼႆႉ ယွမ်းလူင်းၵႂႃႇမွၵ်ႈသွင်ပုၼ်ႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵေႃႈႁဵတ်းႁႂ်ႈ ၵၢၼ်ပၢႆးမၢၵ်ႈမီးၸိူဝ်းၼႆႉၵေႃႈ တုမ်ႉတိူဝ်ႉယႂ်ႇလူင်တႄႉတႄႉဝႃႈဝႃႈၼႆၼၼ်ႉၶႃႈဢေႃႈ။ လႄႈ ပေႃးဝႃႈမႃးတူၺ်းၶႃႈၼေႃႈ ၶိုၼ်းမိူဝ်ႈၼႆႉၶႃႈၼေႃႈ မိူဝ်ႈတေလႆႈဝႃႈ မိူင်းႁဝ်းၶႃႈတႄႉၵေႃႈ မိူဝ်ႈၼႆႉၵေႃႈ ၵႃႈဝႃႈ တီႈဢမေႇရိၵၢၼ်ႇတႄႉၵေႃႈ ယင်းတိုၵ်ႉပဵၼ်ဝၼ်းဢင်းၵၢၼ်းၵၢင်ၶမ်ႈယူႇၶႃႈၼေႃႈ။ မိူင်းထႆးၼႆႉတႄႉၵေႃႈ တေပဵၼ်ဝၼ်းပုတ်ႉၵၢင်ၼႂ်ၼႆၶႃႈၼေႃႈ။ တေလႆႈဝႃႈ မိူဝ်ႈဝႃးၵၢင်ၶမ်ႈ မိူင်းဢမေႇရိၵၢၼ်ႇၶႃႈၼေႃႈ ၸွမ်ၸိုင်ႈထရမ်ႉၵေႃႈလၢတ်ႈဝႃႈ ၵိုတ်းလိုဝ်ႈဝႆႉ လွင်ႈဢၼ်တေဝႃႈ ၸွႆႈထႅမ်ႁိူဝ်းႁႂ်ႈဢွၵ်ႇမႃးတီႈၼႂ်းသၢႆၼမ်ႉႁေႃးမုတ်ႉၼႆၶႃႈဝႃႈ။ ယွၼ်ႉသင်လႃႇၼႆၵေႃႈ တေပႂ်ႉတူၺ်း လွင်ႈဢုပ်ႇၵုမ်ၵၼ် ၵမ်းသုတ်းၶႃႈၼေႃႈ ဝႃႈတေတူၵ်းလူင်းၵၼ်လႆႈၸိူင်ႉႁိုဝ်ၼႆၶႃႈဢေႃႈ။ ယဝ်ႉၵေႃႈ ၾၢႆႇၼိုင်ႈၵေႃႈ ဢိင်ၼိူဝ်လၢႆၸိုင်ႈမိူင်း ၶဝ်ယူႇၵႄႈၵၢင် မိူၼ်ၸိူင်ႉပႃႇၵိတ်ႉသတၢၼ်ႇ ၸိူဝ်းၼႆႉၶႃႈၼေႃႈ ယူႇၵႄႈၵၢင်ႁႄႉၵေႃႈ တုၵ်းယွၼ်းႁႂ်ႈဢုပ်ႇၵုမ်ၵၼ်တင်း ဢီႇရၢၼ်းၼႆၼၼ်ႉၶႃႈၼႃႇၼေႃႈ ဢုပ်ႇၵုမ်ၵၼ်သေ ၸွင်ႇတေမီးလွင်ႈၶိုပ်ႈၼႃႈႁႃႉ ၸိူင်ႉႁိုဝ်ၽွင်ႈႁႃႉၼႆ တေပႂ်ႉတူၺ်းဢၼ်ၼၼ်ႉၵွၼ်ႇၼႆၶႃႈၼေႃႈ။ ယွၼ်ႉၼၼ်လႄႈ လွင်ႈတေၸွႆႈႁိူဝ်းဢွၵ်ႇမႃး ဢၼ်ဝႃႈၼၼ်ႉၵေႃႈ တေၵိုတ်းဝႆႉၵမ်းၼိုင်ႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉတိုၵ်ႉႁႃလၢတ်ႈမိူဝ်ႈဝႃးၶႃႈၼေႃႈ။ ၵေႃႈဝၼ်းၼိုင်ႈလႄႈဝၼ်းၼိုင်ႈၵေႃႈ မီးလွင်ႈလႅၵ်ႈလၢႆႈယူႇမိူၼ်ၵၼ်ၶႃႈၼေႃႈ။ ဢၼ်တီႈၺႃးတိုၵ်းတေႃးပႆႇႁိုင်သင်ၼႆႉၵေႃႈ တေပဵၼ်ႁိူဝ်းမိူင်း UAE ပေႃးယဝ်ႉၵေႃႈ ၶူဝ်းရီးယႃးၸၢၼ်းၶႃႈၼေႃႈ ၺႃးမၢၵ်ႇတရူၼ်းၶႃႈၼေႃႈ မၢၵ်ႇၼူၾႆး ဢီႇရၢၼ်း တိုၵ်းတေႃးသႂ်ႇႁိူဝ်း ၾႆးမႆႈလူႉၵွႆ ၵူၼ်းၵေႃႈတၢႆ ၸိူဝ်းၼႆႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ၺႃးၸွမ်းယူႇမိူၼ်ၵၼ်ၼႆၶႃႈၼေႃႈ။ ၵေႃႈ ၸွပ်ႇထိုင်တွၼ်ႈလဵဝ်တႄႉၵေႃႈ ဢမ်ႇပႆႇၸၢင်ႈၵႂႃႇမႃးလႆႈ လွတ်ႈလွတ်ႈလႅဝ်းလႅဝ်း မိူၼ်ႁဝ်းၶႃႈဝႃႈၶႃႈၼေႃႈ။ ယွၼ်ႉၼၼ်လႄႈ ၶၼ်ၼမ်ႉမၼ်းၸိူဝ်းၼႆႉတႄႉၵေႃႈ တိုၵ်ႉတေသိုပ်ႇၶိုၼ်ႈသုင်ယူႇ မိူၼ်ၵဝ်ႇၵူၺ်းၼႆၶႃႈၼေႃႈ။ ၶိုၼ်ႈၶိုၼ်ႈလူင်းလူင်း မိူၼ်ၵဝ်ႇၵူၺ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၼႆႉၵေႃႈ မႃးတုမ်ႉယွၼ်ႈထိုင်ၼႂ်းမိူင်းႁဝ်းၶႃႈပႃးမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉတွၼ်ႈလဵဝ်ၵေႃႈ ၸမ်ၶၢဝ်းၽုၵ်ႇသွမ်ႈယဝ်ႉၶႃႈၼေႃႈ။ လိူၼ် 6 လိူၼ် 7 တေလႆႈႁဵတ်းသူၼ် ႁဵတ်းႁႆႈ ႁဵတ်းၼႃးယဝ်ႉၼႆၵေႃႈ ပေႃးဝႃႈလႆႈသိုဝ်ႉၵႃႈၵေႃႈ တေလႆႈဝႃႈယၢပ်ႇၸႂ်ယူႇၶႃႈၼေႃႈ။ ၸဵမ်ၽုၼ်ႇထၢတ်ႈ မႄႈဢေႃးသႃႇ ပေႃးယဝ်ႉၵေႃႈ ၼမ်ႉမၼ်းၸၢၵ်ႈၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းႁဝ်းၶႃႈသမ်ႉ လႆႈၸႂ်ယႂ်ႇၽုၼ်ႇထၢတ်ႈၸိူဝ်းၼႆႉ တီႈၼွၵ်ႈမိူင်းတင်းၼမ်ၶႃႈၼေႃႈ။ လႆႈၸႂ်ယႂ်ႇသိုဝ်ႉမိူင်းပိူၼ်ႈမႃး ပေႃးယဝ်ႉၵေႃႈမႃးၸႂ်ႉ ပေႃးဝႃႈၵႃႈတေႃႉသူင်ႇ ၸွမ်းတႃႈၸွမ်းတၢင်းမၼ်းၼမ်ၼႆၵေႃႈ ၵႃႈၶၼ်မၼ်းၵေႃႈတေၼမ်ၶႃႈၼေႃႈ။ မၢင်ပွၵ်ႈ မိူၼ်ၸိူင်ႉႁဝ်းၶႃႈယူႇတၢင်းမိူင်းထႆး သိုဝ်ႉၶူဝ်းၶွင်ဢမ်ႇၵႃးၼႆသေတႃႉၵေႃႈ ၵႃႈသူင်ႇမၼ်းၵႃႈ လိူဝ်သေၵႃႈၶူဝ်းမၼ်းၶႃႈၼေႃႈ။ ယွၼ်ႉၼၼ်လႄႈၵေႃႈ ႁဵတ်းႁႂ်ႈယၢပ်ႇၵိၼ်းၶၼ်ၸႂ် လၢႆၾၢႆႇလၢႆတၢင်းၼႆၶႃႈဢေႃႈ။ ၵဵဝ်ႇလူၺ်ႈႁူဝ်ၶေႃႈတီႈႁဝ်းၶႃႈသႂ်ႇဝႆႉဝႃႈ ၸွမ်ၸိုင်ႈဢမေႇရိၵၢၼ်ႇ ၸွင်ႇတေပိုတ်ႇၽုၺ်ႇလႆႈၶိုၼ်းသဵၼ်ႈတၢင်းၼမ်ႉႁေႃးမုတ်ႉႁိုဝ် ဢၼ်ဝႃႈၼၼ်ႉၵေႃႈ ဢမ်ႇမီးၶေႃႈတွပ်ႇၸႅင်ႈလႅင်းၼႆၶႃႈၼေႃႈ။ ယူႇတီႈလွင်ႈဢုပ်ႇဢူဝ်းတူၵ်းလူင်းၵၼ်ၼႆၶႃႈဢေႃႈ။ ၵေႃႈဢမ်ႇၸၢင်ႈပၼ်ႁႅင်းဢီးသေ ႁဵတ်းသၢင်ႈတႄႉတႄႉဝႃႈဝႃႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တႃႇတေၸၢင်ႈတေႃႉဢဝ်ၼမ်ႉမၼ်းမေး ၼႂ်းတႃဝၼ်းဢွၵ်ႇၵၢင်လၢႆမိူင်း ဢမ်ႇဝႃႈတေပဵၼ် UAE ၶႃႈၼေႃႈ ယဝ်ႉၵေႃႈ ၶူႇဝဵတ်ႉ ဢူဝ်ႇမၢၼ်ႇ လၢႆမိူင်းၶႃႈၼေႃႈ ၸိူဝ်းဢွၵ်ႇၼမ်ႉမၼ်းမေး ၼႂ်းတႃဝၼ်းဢွၵ်ႇၵၢင် ဢွၵ်ႇမႃးတၢင်းၼွၵ်ႈ လၢႆလၢႆမိူင်းၼၼ်ႉၵေႃႈ သမ်ႉလူဝ်ႇလႆႈလတ်းၶၢမ်ႈ ၵိဝ်ႇၼမ်ႉၵႅပ်ႈႁေႃးမုတ်ႉၶႃႈၼေႃႈ။ တႃႇတေလတ်းၼၼ်ႉသမ်ႉၵေႃႈ မၼ်းတေလႆႈလတ်းၶၢမ်ႈပိုၼ်ႉတီႈ မိူင်းဢီႇရၢၼ်းၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈ ၵေႃႈလႆႈငူပ်ႉငီႉၵၼ် ၵေႃႈၵႂႃႇမႃးမႃးယူႇၼႆၶႃႈဢေႃႈ။ ပၢင်တိုၵ်းၼၼ်ႉၵေႃႈ မီးလွင်ႈတုမ်ႉယွၼ်ႈထိုင်လၢႆမိူင်းၶႃႈၼေႃႈ။ ၵူၼ်းမိူင်းလၢႆတီႈလၢႆတၢင်းၵေႃႈ လႆႈႁပ်ႉၽွၼ်းယွၼ်ႈၸွမ်းမိူၼ်ၵၼ်ၼႆၶႃႈ။ ဢမ်ႇဝႃႈတေပဵၼ်ႁဝ်းၵႂႃႇတိုၵ်းပိူၼ်ႈ ပိူၼ်ႈမႃးတိုၵ်းႁဝ်းၶႃႈၼေႃႈ။ ႁဝ်းယူႇၼႂ်းၵႄႈၵၢင်မၼ်းၸိူဝ်းၼႆႉၶႃႈ တုမ်ႉတိူဝ်ႉတေႃႇၵၼ် ၵူႈၵေႃႉၵူႈၵူၼ်းမိူၼ်ၵၼ်ၼႆၼၼ်ႉၶႃႈဢေႃႈ။ ၼမ်လႆႈဢေႇၶႃႈၼေႃႈ။ ၵေႃႈ လၢႆၾၢႆႇၵေႃႈ ႁႃတၢင်းၵႄႈလိတ်ႈယူႇၼႆသေတႃႉ မၼ်းၵေႃႈဢမ်ႇၸႂ်ႈဝႃႈတေၵိုတ်းငၢႆႈငၢႆႈၶႃႈၼေႃႈ။ မဵဝ်းပၢင်တိုၵ်းၵေႃႈတႄႇငၢႆႈ မၼ်းၵေႃႈၵိုတ်းယၢပ်ႇၶႃႈၼေႃႈ။ မိူၼ်ၸိူင်ႉမၢင်ၸိူဝ်းၵေႃႈဝႃႈ ဢမေႇရိၵၢၼ်ႇဝႃႈ ထၢင်ႇဝႃႈတေပေႉ ထၢင်ႇဝႃႈတေငၢႆႈၼႆသေၵေႃႈ ၸၢမ်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈဢမ်ႇၸႂ်ႈဝႃႈငၢႆႈငၢႆႈၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈမီးလွင်ႈၶေႃႈ ၶေႃႈယုပ်ႈယွမ်း ၶေႃႈဢူၼ်ႈဢွၼ်ႇ ၶေႃႈၶႅင် ႁင်းၽႂ်ႁင်းမၼ်းယူႇ ၼႆၼၼ်ႉၶႃႈဢေႃႈ။ ၵေႃႈလႆႈငူပ်ႉငီႉၵၼ် ႁိုင်တႄႉတႄႉဝႃႈဝႃႈ ၼႆၶႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈၼွၵ်ႈမိူင်း ၼႆၶႃႈဢေႃႈ။ ပိူဝ်ႈတႃႇတေပဵၼ်ပိုၼ်ႉႁူႉပၢႆးႁၼ် တႃႇပီႈၼွင်ႉႁဝ်းၶႃႈ ၼႆၶႃႈ ဢဝ်မႃးၽၢၵ်ႇတွၼ်ႈထိုင် ၵူႈၵေႃႉၵူႈၵူၼ်း လႆႈႁူႉၸွမ်း ၼႆၶႃႈၼေႃႈ။ မၢင်ၵေႃႉၵေႃႈတေၵႆႉဝႃႈ ၶႂ်ႈငိၼ်းၶၢဝ်ႇငၢဝ်းၼွၵ်ႈမိူင်းဝႃႈ ၸဵမ်ၸိူဝ်းၼႆႉၶႃႈၼေႃႈ။ ၼႆႉၵေႃႈလီယူႇၶႃႈၼေႃႈ။ ႁိုင်ႁိုင်ၼိုင်ႈပွၵ်ႈ ႁဝ်းၶႃႈၵေႃႈ မႃးဢုပ်ႇဢူဝ်းၶႆႈၼႄၵၼ် ၼႆၶႃႈဢေႃႈ။ သင်ၸိူဝ်ႉဝႃႈ ၶုၵ်းၸႂ်လႆႈလွင်ႈတၢင်းၸိူင်ႉႁိုဝ်ၼႆၵေႃႈ တုၵ်းယွၼ်းမႃးလႆႈၶႃႈၼေႃႈ။ ယိင်းငိုၼ်းႁွမ် တေၵႂႃႇႁႃသေ မႃးဢုပ်ႇၶႆႈၼႄပီႈၼွင်ႉႁဝ်းၶႃႈ ၼႆၶႃႈဢေႃႈ။ သင်ၸိူဝ်ႉဝႃႈ ဢမ်ႇလၢတ်ႈမႃးၵေႃႈ ယိင်းငိုၼ်းႁွမ် ၶုၵ်းၸႂ်လႆႈသင်ၵေႃႈ တေမႃးလၢတ်ႈဢၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ မီးၶၢဝ်ႇလီၶႃႈ။ လႆႈၵပ်းသိုပ်ႇဝႆႉ တီႈဢၼ်ၸွင်ႇပီႈၼွင်ႉႁဝ်းၶႃႈ ႁၼ်မႅၼ်ႈတႄႉ ဢမ်ႇႁူႉၶႃႈၼေႃႈ တီႈပဵၼ် ၼၢင်းယိင်းတႆးသေ ၵႂႃႇႁဵတ်းသိုၵ်းဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ႁၼ်ၼႂ်းတိၵ်ႉတွၵ်ႉ ဢၼ်တီႈလၢတ်ႈၵႂၢမ်းတႆးၼၼ်ႉၶႃႈၼႃႇ။ ၵေႃႈၵပ်းသိုပ်ႇဝႆႉ တႃႇတေဢိၼ်ႇတႃႇဝိဝ်းၼႆၶႃႈဢေႃႈ။ ၼႂ်းဝူင်ႈတီႈမႃးၼႆႉၶႃႈ သင်ၸိူဝ်ႉဝႃႈ မႃးပိုတ်ႇပၼ်ပီႈၼွင်ႉႁဝ်းၶဝ်ၼႆၵေႃႈ ဢွၼ်ၵၼ်မႃးပၼ်ႁႅင်းလႆႈမိူၼ်ၵၼ်ၼႆၶႃႈၼေႃႈ။ ဢမ်ႇၼၼ် ၶႂ်ႈႁႂ်ႈတွင်ႈထၢမ်ဢိၼ်ႇတႃႇဝိဝ်းၽႂ်ၵေႃႉလႂ်ၼႆၵေႃႈ လၢတ်ႈမႃးလႆႈၶႃႈၼေႃႈ။ တေၶတ်းၸႂ်ၵပ်းသိုပ်ႇႁႃၸူးၼႆၶႃႈဢေႃႈ။ မိူဝ်ႈၼႆႉတႄႉ ၾူၼ်တူၵ်းယဝ်ႉၼႆၶႃႈဝႃႈ။ ယိၼ်းၸူမ်းၸူမ်းၶႃႈ။ ပေႃးဝႃႈၾူၼ်တူၵ်းၵေႃႈ တေလႆႈယူႇငၢႆႈဢိတ်းၼိုင်ႈ ဢမ်ႇပေႃးမႆႈၶႃႈၼေႃႈ။ ၵေႃႈယူႇငၢႆႈလူမ်ၸႂ်ဢိတ်းၼိုင်ႈၼႆၶႃႈဢေႃႈ။ ၾိင်ႈၾႃႉရႃႇသီႇၼႆႉၵေႃႈ တေလႆႈဝႃႈ ႁိုဝ် မႆႈႁႅင်းၼႃႇၵေႃႈဢမ်ႇလီ ၵတ်းႁႅင်းၼႃႇဢလႃးၵေႃႈဢမ်ႇလီၶႃႈၼေႃႈ ယူႇယၢပ်ႇၶႃႈဢေႃႈ။ ၵူၼ်းႁဝ်းၶႃႈၼႆႉၵေႃႈ တႃႇတေၸွမ်းၸႂ်ၵေႃႈဢမ်ႇငၢႆႈမိူၼ်ၵၼ်ၶႃႈၼေႃႈ။ ပေႃးမႆႈၵေႃႈဝႃႈမႆႈ ပေႃးၵတ်းၵေႃႈဝႃႈၵတ်း ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈ ပေႃးဝႃႈမၼ်းၽဵင်ႇၵၼ်ၵေႃႈ တေတိူဝ်းလီယူႇၶႃႈၼေႃႈ။ မိူဝ်ႈမႆႈၵေႃႈမီးႁေ မိူဝ်ႈၵတ်းၵေႃႈမီးႁေ ၾူၼ်တူၵ်းၵေႃႈမီးႁေ ၼႆၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇၵႂႃႇတႄႉၵေႃႈ တေၶဝ်ႈၶၢဝ်းၾူၼ်ၵႂႃႇယဝ်ႉၼႆၶႃႈၼေႃႈ။ တေလၢတ်ႈလႆႈဝႃႈ ၶၢဝ်းတေႃႈလဵဝ်ၵေႃႈ ပဵၼ်ႁူဝ်ၾူၼ်ယဝ်ႉၶႃႈၼေႃႈ။ ၵေႃႈတေၶဝ်ႈၵႂႃႇၼႂ်းၶၢဝ်းၾူၼ် ၵမ်းလွႆးလွႆးၼႆၶႃႈဢေႃႈ။ ၶၢဝ်းၾူၼ်ၵေႃႈ မီးဢၼ်လူဝ်ႇလႆႈၾၢင်ႉမိူၼ်ၵၼ် မီးၶေႃႈလီလႄႈ ၶေႃႈဢမ်ႇလီမိူၼ်ၵၼ်ၶႃႈၼေႃႈ။ ပေႃးၸိူင်ႉၼၼ် ယိင်းငိုၼ်းႁွမ် တေမႃးတွင်ႈတၵ်ႉၸွမ်းပီႈၼွင်ႉႁဝ်းၶႃႈ တီႈဢၼ်တၵ်ႉမႃးၼႆၶႃႈၼေႃႈ။ တေမီးၽႂ်လႂ်ၽွင်ႈ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ မႃးတူၵ်းလိုၼ်းႁႅင်း ၸိူင်ႉၼင်ႇဝႃႈၶႃႈ။ ၵမ်ႈၼမ်တႄႉၵေႃႈ လႆႈဝႃႈတူၵ်းလိုၼ်းယူႇၵူႈဝၼ်းၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈၼႆႉတူၵ်းလိုၼ်းႁႅင်းပႅတ်ႈဢိတ်းၶႃႈဢေႃႈ။ ပေႃးၸိူင်ႉၼၼ် တေၵႂႃႇတူၺ်းတၢင်း တိၵ်ႉတွၵ်ႉၼႆၶႃႈ။ ႁဝ်းၶႃႈတေၵႂႃႇတူၺ်းၼႆၶႃႈၼေႃႈ။ တၢင်းယူႇထုပ်ႉတႄႉၵေႃႈ ယိင်းငိုၼ်းႁွမ်ဢၢၼ်ႇၵႂႃႇယဝ်ႉၶႃႈၼေႃႈ။ ၵေႃႈတေမီးယူႇ ၵေႃႉၼိုင်ႈၶႃႈၼေႃႈ။ ၸၢႆးၸၢႆးၼႆၶႃႈၼေႃႈ။ ယူႇတီႈလႂ်တႄႉ ဢမ်ႇႁူႉၶႃႈၼေႃႈ။ ပဵၼ်ၵူၼ်းတၢင်းလႂ်ၶႃႈ။ ယူႇၼႂ်းမိူင်းတႆးသေထွမ်ႇၶႃႈ ဢမ်ႇၼၼ်ၵေႃႈ တီႈၼွၵ်ႈမိူင်းၼႆၶႃႈဢေႃႈ။ ပေႃးတၢင်းယူႇထုပ်ႉၼႆႉ ဝၢႆးလင်မႃးၼႆႉ ဢၼ်တီႈပီႈၼွင်ႉႁဝ်းၶႃႈ တႅမ်ႈလိၵ်ႈႁေတၵ်ႉမႃးၼႆႉ မၼ်းတေမႃးဢွၵ်ႇပဵၼ်လိၵ်ႈဢင်းၵိတ်ႉၶႃႈၼႃႇ။ ယူႇတီႈႁဝ်းၶႃႈလၢႆႈဝႆႉႁႃႉ ဢမ်ႇၼၼ် မၼ်းပဵၼ်ၵႂႃႇႁင်းၵူၺ်းတႄႉၵေႃႈ ဢမ်ႇႁူႉၶႃႈၼေႃႈ။ တေႁၼ်ဢွၵ်ႇပဵၼ်လိၵ်ႈဢင်းၵိတ်ႉၼႆၶႃႈ။ ၵူၺ်းၵႃႈ ပေႃးၵႂႃႇတဵၵ်းတူၺ်းၾၢႆႇၼိူဝ်မၼ်း မၼ်းၵေႃႈတေဢွၵ်ႇမႃးပဵၼ်လိၵ်ႈတႆးၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ လၢတ်ႈပၼ်ယၢဝ်းယၢဝ်း ယႃႇယွမ်း 1 ၸူဝ်ႈမူင်းၶႃႈ ၼႆၶႃႈဝႃႈ။ မိူဝ်ႈၼႆႉတႄႉၵေႃႈ တိုၵ်ႉႁႃမီး 10 မူင်း 47 မိၼိတ်ႉၶႃႈၼေႃႈ။ ၵေႃႈ တႃႇတေတဵမ် 11 မူင်းၼႆႉၵေႃႈ တေၵိုတ်းယူႇထႅင်ႈ 13 မိၼိတ်ႉၶႃႈၼေႃႈ။ တေလၢတ်ႈထၢင်ႇလီၶႃႈ။ ပီႈၼွင်ႉႁဝ်းၶႃႈ ဢုပ်ႇဢူဝ်းမႃးၸွမ်းလႆႈၼႆၶႃႈဢေႃႈ။ ၶႂ်ႈငိၼ်းၶၢဝ်ႇ ၶႂ်ႈငိၼ်းၶၢဝ်ႇဢၼ်လႂ်ၶႃႈၼႆႉ ဢၢၼ်ႇဢမ်ႇဢွၵ်ႇၶႃႈၼေႃႈ။ တႅမ်ႈမႃးလႆႈထႅင်ႈၵမ်းၼိုင်ႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယိၼ်းၸူမ်းၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။ လၢႆလၢႆဝၼ်းၼႆႉ တၢင်းတိၵ်ႉတွၵ်ႉႁဝ်းၶႃႈၼႆႉ ဝိဝ်းမၼ်းတူၵ်းၵႂႃႇႁႅင်းၵႄႈၶႃႈၼေႃႈ။ ပဵၼ်ဢီႈသင်တႄႉဢမ်ႇႁူႉ ဢမ်ႇၼၼ် ႁဵတ်းၽိတ်းဝႆႉသေမဵဝ်းမဵဝ်းႁိုဝ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ ဢမ်ႇႁၼ်မႅၼ်ႈႁိုဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တႄႇၸဵမ်မိူဝ်ႈ ၶၢဝ်းသွၼ်းၼမ်ႉမႃးၼႆႉ ဢမ်ႇလႆႈမႃးႁဵတ်းၵၢၼ်လီလီငၢမ်းငၢမ်းၶႃႈၼေႃႈ။ တိုၵ်ႉႁႃမႃးဝၼ်းသွင်ဝၼ်း ပေႃးယဝ်ႉၵေႃႈႁၢႆၵႂႃႇ ယဝ်ႉၵေႃႈၶိုၼ်းမႃး ၶိုၼ်းႁၢႆ ႁဵတ်းၼႆယူႇတိၵ်းတိၵ်းၶႃႈၼေႃႈ။ တႄႇဝႃႈၶဝ်ႈမႃးၼႂ်းလိူၼ်ထူၼ်ႈႁႃႈၼႆၵေႃႈ တိုၵ်ႉႁႃမီးမိူဝ်ႈဝႃးမႃးမိူဝ်ႈၼႆႉၶႃႈၼေႃႈ လႆႈမႃးလၢတ်ႈတေႃႇဢုပ်ႇၵုမ်ၸွမ်းပီႈၼွင်ႉႁဝ်းၶႃႈလီလီၼႆၶႃႈဢေႃႈ။ ယဝ်ႉၵေႃႈ ၼႂ်းလိူၼ်ၼႆႉၵေႃႈ ဢၼ်တေၵမ်းၵမ်းႁၢႆၵေႃႈ တေမီးယူႇလၢႆဝၼ်းၶႃႈ ၵေႃႈမီးၵၢၼ်ဝႆႉၶႃႈၼေႃႈ။ ပေႃးၸမ်မႃးၵွၼ်ႇ ယိင်းငိုၼ်းႁွမ်ၵေႃႈ လၢတ်ႈထႅင်ႈၵမ်းၼိုင်ႈဝႃႈ ဝၼ်းလႂ်တေဢမ်ႇပဵၼ်မႃးၼႆၶႃႈၼေႃႈ။ ပေႃးလႆႈလၢတ်ႈဝႆႉၵေႃႈ မၢင်ၸိူဝ်းၵေႃႈ တေဢမ်ႇမွင်းပႂ်ႉထွမ်ႇၼၼ်ႉၶႃႈၼႃႇၼေႃႈ။ မိူၼ်ႁဝ်းၶႃႈဝႃႈ ပီႈၼွင်ႉႁဝ်းၶႃႈ ၸွင်ႇမီးယိၼ်းတႄႉ ဢမ်ႇႁူႉၶႃႈၼေႃႈ။ မိူဝ်ႈယိင်းငိုၼ်းႁွမ်ၵေႃႉလဵၵ်ႉ ၵႆႉထွမ်ႇ သဵင်ဢွမ်လူမ်း ရေႇတီႇယူဝ်ႇၼႆတႄႉၵေႃႈ မီးယိၼ်းမၼ်းၶႃႈၼေႃႈ။ ပေႃးဝႃႈထိုင်ၶၢဝ်းယၢမ်း ပိူၼ်ႈတေပွႆႇသဵင် 10 မူင်းထိုင် 11 မူင်းၼႆ ပေႃးဝႃႈၸမ်ထိုင်ၶၢဝ်းၼၼ်ႉမႃးၵေႃႈ ႁၢင်ႈႁႅၼ်းပႂ်ႉဝႆႉယူႇယဝ်ႉၶႃႈၼေႃႈ၊ ပႂ်ႉထွမ်ႇဝႆႉယူႇယဝ်ႉ ၸိူင်ႉၼႆၶႃႈဢေႃႈ။ ယွၼ်ႉၼၼ်လႄႈ မၢင်ၸိူဝ်းၵေႃႈ တေမေႃပႂ်ႉၶႃႈၼေႃႈ၊ ပေႃးဝႃႈဢမ်ႇလႆႈလၢတ်ႈၵၼ်ၼႆၵေႃႈ ၵမ်းမႃးတူၺ်းယူႇ ႁဵတ်းသင်ဢမ်ႇႁၼ်ဢေႈ ၸိူင်ႉၼႆၵေႃႈ တေမီးၼႆၼၼ်ႉၶႃႈ။ ၼႂ်းလိူၼ်ၼႆႉၵေႃႈ မီးၵၢၼ်ယုင်ႈယၢင်ႈဝႆႉ လၢႆတွၼ်ႈၶႃႈၼေႃႈ။ သင်ၸိူဝ်ႉဝႃႈ တေဢမ်ႇပဵၼ်မႃး ပေႃးၸမ်ၵေႃႈ တေမႃးလၢတ်ႈပၼ်ၵမ်းၼိုင်ႈ ပီႈၼွင်ႉႁဝ်းၶႃႈ တေဢမ်ႇလႆႈမွင်းၼႆၶႃႈၼေႃႈ။ တွၼ်ႈတႃႇမၢင်ၸိူဝ်းၼႆၶႃႈ။ ယူႇဝႆႉတီႈလႂ်ၶႃႈ၊ ယူႇဝႆႉတီႈၵဵင်းမႆႇၶႃႈဢေႃႈ တေႃႈလဵဝ်။ မီးဝႆႉတီႈမိူင်းထႆးၶႃႈၼေႃႈ။ ႁဝ်းၶႃႈႁဵတ်းၵၢၼ်ဝႆႉတီႈၼႆႈၵမ်ႈၼမ်ၶႃႈ။ ၸဵမ်မိူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇသေၵေႃႈ လႆႈဢွၵ်ႇမႃးတီႈၼႂ်းမိူင်းတႆးၶႃႈၼေႃႈ။ ယွၼ်ႉပိူဝ်ႈယူႇယၢပ်ႇၶႃႈၼေႃႈ၊ မၼ်းၵေႃႈဢမ်ႇမီးလွင်ႈႁူမ်ႇလူမ်ႈၼႆၶႃႈဢေႃႈ။ တႃႇတေႁဵတ်းၶၢဝ်ႇႁဵတ်းငၢဝ်း ၼႄၼႃႈၼႄတႃ လၢတ်ႈၶၢဝ်ႇ လၢတ်ႈဝႃႈႁင်းသိုၵ်းမၢၼ်ႈၶႃႈၼေႃႈ၊ လၢတ်ႈဝႃႈႁင်းသိုၵ်းမၢၼ်ႈ ထတ်းသၢင်လၢႆၽၢႆႇလၢႆတၢင်းၼႆၸိုင် ပေႃးယူႇၼႂ်းမိူင်းတႄႉ လႅပ်ႈတေဢမ်ႇၵႂႃႇလႆႈႁိုင်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၵေႃႈ ပိူဝ်ႈတႃႇလွင်ႈႁူမ်ႇလူမ်ႈသေ ႁဝ်းၶႃႈၵေႃႈ လႆႈၶၢႆႉမႃးယူႇတၢင်းမိူင်းၸိုင်ႈထႆးၼႆၶႃႈဢေႃႈ။ သင်ဝႃႈဝၢၼ်ႈမိူင်းဢမ်ႇသုၵ်ႉသၵ်ႉတႄႉၵေႃႈ ဢၼ်တေပၵ်းလုမ်းယူႇတီႈဝဵင်းတူၼ်ႈတီးၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ တေႃႈလဵဝ် မႃးမူတ်းႁႃႉၼႆၵေႃႈ ဢမ်ႇၸႂ်ႈၶႃႈၼေႃႈ။ ၸိူဝ်းၶိုတ်းဝႆႉယူႇၼႂ်းမိူင်းၵေႃႈ မီးယူႇၶႃႈၼေႃႈ။ ၽူႈဢဝ်ၶၢဝ်ႇ ၼႂ်းပိုၼ်ႉတီႈႁႃႉ ဢၼ်တီႈတႅမ်ႈၶၢဝ်ႇၸိူဝ်းၼႆႉႁႃႉၶႃႈၼေႃႈ။ ၸိူဝ်းယူႇဝႆႉၼႂ်းမိူင်းၵေႃႈမီးယူႇ၊ ၸိူဝ်းၸၢင်ႈယူႇၵေႃႈယူႇသေ ၸိူဝ်းဢမ်ႇၸၢင်ႈယူႇၵေႃႈ မႃးမီးဝႆႉတၢင်းၼွၵ်ႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈ။ ဝႃႈႁႂ်ႈလၢတ်ႈတဵမ် 1 ၸူဝ်ႈမူင်းၼႆၶႃႈဝႃႈ ယိင်းငိုၼ်းႁွမ် တေၸၼ်ၶၢဝ်းယၢမ်းသေ လၢတ်ႈၵႂႃႇၶႃႈၼေႃႈ။ ၶုၵ်းၸႂ်လႆႈဢၼ်လႂ်ၵေႃႈ တေလၢတ်ႈၵႂႃႇဢၼ်ၼၼ်ႉၶႃႈၼႃႈ။ သူၼႃႈလီႁၵ်ႉယဝ်ႉ ပၢႆးဝူၼ်ႉလီတႄႉၶႃႈ ယိၼ်းၸူမ်းၶႃႈဢေႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၵူႈၵေႃႉၶႃႈဢေႃႈ။ တႃႇတေပိၼ်ႇလႅၵ်ႈလၢႆႈပၢႆးဝူၼ်ႉၶႃႈၼေႃႈ ၸိူဝ်းၼႆႉၼႆၵေႃႈ လႆႈဢၢၼ်ႇလိၵ်ႈဢၢၼ်ႇလၢႆး ႁႃတၢင်းႁူႉတၢင်းႁၼ်ၼမ်ၼမ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ တေဝႃႈႁိုဝ် တၢင်းႁူႉတၢင်းႁၼ်ၼႆႉၵေႃႈ မီးၼႂ်းလိၵ်ႈၼႂ်းလၢႆးၼမ်ၼႃႇၶႃႈၼေႃႈ။ ဢမ်ႇတၼ်းဢၢၼ်ႇၼႆသေတႃႉ ႁဝ်းၶႃႈၵေႃႈ ထွမ်ႇဢၼ်တီႈပိူၼ်ႈလၢတ်ႈၼႆၵေႃႈ တေလႆႈၶႃႈၼေႃႈ။ ဢမ်ႇၼၼ် ယူႇၸမ် ယူႇဢိူမ်ႈႁိမ်းၸမ် ၵူၼ်းတီႈဢၼ်ၶႅၼ်ႇလိူဝ်ႁဝ်း ဢၼ်မီးပိုၼ်ႉႁူႉပၢႆးႁၼ်ၼမ်လိူဝ်ႁဝ်း ႁဝ်းၵေႃႈတေလႆႈၾိင်ႈယၢမ်ႈလီလီတီႈၶဝ် တေလႆႈတၢင်းႁူႉတၢင်းႁၼ်တီႈၶဝ်မႃး ၸိူင်ႉၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထိုင်ပၢၼ်လႂ် ဢသၢၵ်ႈမွၵ်ႈၶႃႈႁိုဝ်ၵေႃႈယဝ်ႉ တၢင်းႁူႉတၢင်းႁၼ်ၼႆႉ မၼ်းလဵပ်ႈႁဵၼ်းဢမ်ႇသုတ်းဢမ်ႇသဵင်ႈလႆႈၶႃႈၼေႃႈ။ ပေႃးဝႃႈတၢင်းႁူႉတၢင်းႁၼ်ၼႆၵေႃႈ ဢမ်ႇၸႂ်ႈဝႃႈလိၵ်ႈလၢႆးဢၼ်သွၼ်ၼႂ်းႁူင်းႁဵၼ်းမဵဝ်းလဵဝ်ၶႃႈၼေႃႈ။ တႃႇတေၸႂ်ႉတီႈၼႂ်းၸၢတ်ႈပၢၼ်ႁႃႉ ၼႂ်းတူင်ႇဝူင်းၵူၼ်းႁႃႉ မၼ်းၵေႃႈမီးယူႇလၢႆလၢႆမဵဝ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈၼၼ် ၽႂ်လႂ်လဵပ်ႈႁဵၼ်းၼမ်ၼႆၵေႃႈ မၼ်းတေပိုတ်ႇႁူပိုတ်ႇတႃၵႂၢင်ႈမႃးလိူဝ်သေၵဝ်ႇၶႃႈၼေႃႈ။ ႁဝ်းၵေႃႈယႃႇပေဢိုတ်းၽၵ်းတူဝႆႉၶႃႈၼေႃႈ၊ ယႃႇပေဢိုတ်းၽၵ်းတူဝႆႉ ၵေႃႈပိုတ်ႇၽၵ်းတူ လဵပ်ႈႁဵၼ်းဢၼ်မႂ်ႇမႂ်ႇယူႇတႃႇသေႇၼႆၶႃႈ။ တေႃႈလဵဝ်သမ်ႉ ယိင်ႈၶႅၼ်းၼႃႇၶႃႈၼေႃႈ၊ ၵၢပ်ႈပၢၼ်ၶိုၼ်ႈယႂ်ႇဝႆးႁႅင်းၼႃႇၼႆၶႃႈဢေႃႈ။ ၸူဝ်ႈလၢႆပီမႃးၼႆႉၵူၺ်းၶႃႈၼေႃႈ လႅၵ်ႈလၢႆႈၵႂႃႇဝႆးတႄႉတႄႉၶႃႈဢေႃႈ။ မိူဝ်ႈဢွၼ်တၢင်းႁဝ်းၶႃႈ ထွမ်ႇၶၢဝ်ႇထွမ်ႇငၢဝ်းၼႂ်းဢွမ်လူမ်းရေႇတီႇယူဝ်ႇၼႆသေတႃႉ ဝၢႆးၼႆႉၵေႃႈ မီးဢွၼ်ႇလၢႆးမႃး တူၺ်းၼႂ်းၾူၼ်း ၵူၼ်းၵူႈၵေႃႉ ယိပ်းၾူၼ်းလႆႈၶႃႈၼေႃႈ၊ ၵေႃႉလဵၵ်ႉၵေႃႉယႂ်ႇ မီးၾူၼ်းၸပ်းတူဝ်ႁင်းၽႂ်ႁင်းမၼ်းၶႃႈၼေႃႈ။ ယဝ်ႉၵေႃႈ ၵၢပ်ႈပၢၼ်မၼ်းၵေႃႈ ၶိုတ်းၵၢပ်ႈမႃးတႄႉတႄႉဝႃႈဝႃႈၶႃႈၼေႃႈ။ မိူဝ်ႈဢွၼ်တၢင်း တႃႇတေလၢတ်ႈတေႃႇၵၼ်ၼႂ်းၾူၼ်းၵေႃႈ လႆႈသဵင်ႈငိုၼ်းၼမ်ၼမ် လၢတ်ႈၵေႃႈ သဵင်ဢမ်ႇပေႃးငိၼ်းလီ။ တေႃႈလဵဝ်တႄႉၵေႃႈ ႁၼ်ၼႃႈႁၼ်တႃ ငိၼ်းသဵင် ၸိူဝ်းၼႆႉၶႃႈၼေႃႈ ႁဵတ်းႁႂ်ႈၶိုၼ်ႈယႂ်ႇၶိုတ်းၵၢပ်ႈမႃးတႄႉတႄႉဝႃႈဝႃႈ လႄႈ ၵႂႃႇထႅင်ႈဝၼ်းတႃႇမိူဝ်းၼႃႈ ယိင်ႈၶႅၼ်းတေ လႅၵ်ႈလၢႆႈမႃးဝႆးလိူဝ်သေၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ လွင်ႈလႅၵ်ႈလၢႆႈၼႆႉ မၼ်းၵေႃႈမႃးဝႆးၼႃႇ ပေႃးဝႃႈႁဝ်းၶႃႈဢမ်ႇတူဝ်ႈတၼ်း တႃႇတေလႅၵ်ႈလၢႆႈၸွမ်းၵေႃႈ တေတူၵ်းလႃႈတူၵ်းလိုၼ်းၼႆၶႃႈၼေႃႈ။ ဢေႃႈၶႃႈ ဢုပ်ႇၵုမ်မႃးလႆႈၼႆၶႃႈဢေႃႈ တေၶႂ်ႈလၢတ်ႈလွင်ႈသင်ၼႆၶႃႈ။ မႂ်ႇသုင်ၵူႈၵေႃႉၼႆၶႃႈဢေႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈ လူး ယူႇတီႈလႂ်သေ ထွမ်ႇမႃးယူႇၶႃႈ။ ၵမ်ႈၼမ်ၵေႃႈ လႅပ်ႈတေပဵၼ် ၼႂ်းတၢင်းမိူင်းထႆးၶႃႈယူႇၼေႃႈ ယွၼ်ႉပိူဝ်ႈဝႃႈ မိူင်းႁဝ်းသမ်ႉ လႅင်းၼႅတ်ႉမၼ်းဢမ်ႇပေႃးလီၼၼ်ႉၶႃႈဢေႃႈ။ ယဝ်ႉၵေႃႈ ၸိူင်ႉဝၢင်းၾႆးၾႃႉၵေႃႈဢမ်ႇလႆႈ တႃႇတေသွင်ႇႁႅင်းၾူၼ်းၼႆႉ မႃးၸႂ်ႉၾူၼ်းၵေႃႈဢမ်ႇငၢႆႈၶႃႈၼေႃႈ။ ယဝ်ႉၵေႃႈ ငိုၼ်းဢိၼ်ႇထႃႇၼႅတ်ႉ တႃႇတေသိုဝ်ႉဢိၼ်ႇထႃႇၼႅတ်ႉၵေႃႈဢမ်ႇငၢႆႈၼႆၶႃႈဢေႃႈ။ လွင်ႈဢၼ်တီႈသိုၵ်းမၢၼ်ႈႁႂ်ႈတၢင်ႇမၢႆၾၢင်ၶိူင်ႈၾူၼ်း IMEI ၼၼ်ႉၶႃႈလူး IMEI ၼၼ်ႉၶႃႈလူး မိူၼ်ႁိုဝ်ၶႃႈၼေႃႈ။ မိူၼ်ႁိုဝ်ၽွင်ႈၶႃႈ ၸိူဝ်းဢမ်ႇႁဵတ်းၼၼ်ႉ ၸွင်ႇတိုၵ်ႉၸႂ်ႉၾူၼ်းလႆႈယူႇၶႃႈႁႃႉ။ ယဝ်ႉၵေႃႈ ပေႃးဝႃႈၵႂႃႇသိုဝ်ႉသိမ်းၾူၼ်းဢၼ်မႂ်ႇၸိူဝ်းၼႆႉ ၸွင်ႇယၢပ်ႇၶႃႈႁိုဝ် မီးၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ငဝ်းလၢႆးၼႂ်းမိူင်းႁဝ်းၼႆၶႃႈဢေႃႈ လႅၵ်ႈလၢႆႈ ပိုၼ်ႁူႉပၢႆးႁၼ်မႃးလႆႈမိူၼ်ၵၼ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၵူႈၵေႃႉၶႃႈဢေႃႈ ယိၼ်းၸူမ်းတီႈဢွၼ်ၵၼ်တွင်ႈတၵ်ႉမႃးၼႆၶႃႈဢေႃႈ။ ၵိုတ်းထႅင်ႈ 6 မိၼိတ်ႉၶႃႈၼေႃႈ။ ယိင်းငိုၼ်းႁွမ်တေယူႇႁႂ်ႈမၼ်းတဵမ် 11 မူင်းၶႃႈၼေႃႈ 11 မူင်းၶႃႈဢေႃႈ။ ၵူၺ်းၵႃႈ ဢၼ်တီႈလၢတ်ႈၵၼ်မႃးၼႆႉတႄႉၵေႃႈ တိုၵ်ႉႁႃမီး 35 မိၼိတ်ႉၵူၺ်းၼႆၶႃႈၼေႃႈ။ ယွၼ်ႉဝႃႈ မိူဝ်ႈၼႆႉမႃးၵေႃႈ သမ်ႉပေႃးၸမ်ထိုင် 10 မူင်းၶိုင်ႈယဝ်ႉၼႆၶႃႈဢေႃႈ။ တေႃႈလဵဝ်တႄႉ ၶၢဝ်ႇငၢဝ်းၼႆႉၵေႃႈ လႆႈဝႃႈ ဢမ်ႇၸႂ်ႈ ဢမ်ႇၵႃးတေႃႈလဵဝ်ၵူၺ်းၶႃႈၼေႃႈ ႁိုင်ယဝ်ႉၼင်ႇၵဝ်ႇ တေႃႇမႃးထိုင်တေႃႈလဵဝ်ၼႆႉၵေႃႈ ၶၢဝ်ႇငၢဝ်းၵေႃႈ ဢဝ်ယၢပ်ႇမိူၼ်ဝႃႈၶႃႈၼေႃႈ။ ပေႃးဝႃႈပဵၼ်သေလွင်ႈလွင်ႈသေတီႈတီႈၼႆ ၵပ်းသိုပ်ႇႁႃၵၼ်ယၢပ်ႇၼႃႇၶႃႈ။ မၢင်ၸိူဝ်းၵပ်းသိုပ်ႇလႆႈၵေႃႈ သမ်ႉဢမ်ႇတွပ်ႇပၼ်လႆႈ ၸိူင်ႉၼႆၶႃႈၼေႃႈ။ မၢင်ၸိူဝ်းၵေႃႈ တွပ်ႇပၼ်လႆႈယူႇသေတႃႉၵေႃႈ သမ်ႉဢမ်ႇၵပ်းသိုပ်ႇလႆႈ ၸိူင်ႉၼႆၵေႃႈမီးၼႆၶႃႈဢေႃႈ။ သင်ၸိူဝ်ႉဝႃႈ မီးၶေႃႈမုၼ်းၶၢဝ်ႇသင် တၢင်းႁဝ်းတႄႉ မီးၸိူင်ႉၼၼ် လွင်ႈယၢပ်ႇၸိူင်ႉၼႆ ၼႆၵေႃႈ လၢတ်ႈမႃးလႆႈၶႃႈၼေႃႈ။ ႁဝ်းၶႃႈ ဢွၵ်ႇၶၢဝ်ႇပၼ် ႁႂ်ႈပဵၼ်ပိုၼ်ႉႁူႉ ပီႈၼွင်ႉႁဝ်းၶႃႈ လၢႆတီႈလၢႆတၢင်း ႁူႉၸွမ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးယူႇပွတ်းႁွင်ႇၵေႃႈ လႆႈႁူႉၸွမ်းငဝ်းလၢႆးပွတ်းၸၢၼ်း၊ ယူႇပွတ်းၸၢၼ်းၵေႃႈ လႆႈႁူႉၸွမ်းငဝ်းလၢႆးပွတ်းႁွင်ႇ ပွတ်းဢွၵ်ႇ ၸိူဝ်းၼႆႉ ၼႂ်းၼွၵ်ႈမိူင်း ၸိူဝ်းၼႆႉ မိူၼ်ၵၼ်ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ သူင်ႇၶေႃႈမုၼ်းၶၢဝ်ႇမႃးၵေႃႈ ႁဝ်းၶႃႈ ယိၼ်းၸူမ်းယဝ်ႉၶႃႈၼေႃႈ။ တႃႇတေဢွၵ်ႇၶၢဝ်ႇၵေႃႈ ဢမ်ႇလႆႈသဵင်ႈငိုၼ်းသဵင်ႈတွင်း ဢမ်ႇလႆႈသဵင်ႈၵႃႈၸၢင်ႈၶႃႈၼေႃႈ။ ႁဝ်းၶႃႈၵေႃႈ တိုၼ်းပဵၼ်ဝႃႈ ပဵၼ် တႃႇတေၶၢၼ်ပၢၵ်ႇပၼ် ပီႈၼွင်ႉႁဝ်းၶႃႈယူႇၶႃႈၼေႃႈ။ တႃႇတေသုၼ်ႇလႆႈသုၼ်ႇပဵၼ်ႁႃႉၶႃႈၼေႃႈ။ ယဝ်ႉၵေႃႈ လၢႆဢၼ်လၢႆမဵဝ်းၼၼ်ႉၶႃႈၼေႃႈ။ ပိုၼ်ႉႁူႉပၢႆးႁၼ်ႁႃႉ ၸိူဝ်းၼႆႉၶႃႈဢေႃႈ။ ၵေႃႈ ႁူမ်ႈမိုဝ်းမႃးလႆႈၼႆၶႃႈၼေႃႈ။ လူဝ်ႇတၢင်းႁူမ်ႈမိုဝ်း ပီႈၼွင်ႉႁဝ်းၶႃႈ ၼမ်ၼမ်ၼႆၶႃႈဢေႃႈ။ ၶေႃႈထတ်းသၢင် ၶေႃႈၸီႉၸမ်ႈမုၼ်းမႄး ၶေႃႈပၼ်တၢင်းႁၼ်ထိုင် ဢၼ်တေသူင်ႇၶၢဝ်ႇသူင်ႇငၢဝ်းမႃးၸိူဝ်းၼႆႉၼႆၶႃႈဢေႃႈ။ ၵူၺ်းမိူၼ်ၸိူင်ႉလၢတ်ႈၵႂႃႇမိူဝ်ႈဝႃးၶႃႈၼေႃႈ မၢင်ပွၵ်ႈ ဝႃႈတၵ်ႉမႃးၼႂ်းၶျႅတ်ႉပွၵ်ႉႁဝ်းၶႃႈၸိူဝ်းၼႆႉၵေႃႈ တေၸၢင်ႈႁိုင်ၼႆၶႃႈ။ တေဢမ်ႇပဵၼ်တူၺ်းၵမ်းလဵဝ်ႁႃႉၼႆၵေႃႈမီးလႄႈ ယႃႇပေသဵင်ႈၸႂ်ၶႃႈၼေႃႈ။ ယႃႇပေသဵင်ႈၸႂ်ပႅတ်ႈႁဝ်းၶႃႈ။ ယွၼ်းႁႂ်ႈၸႂ်ယၢဝ်းဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွမ်းၼွမ်း ယဝ်ႉၵေႃႈ ၶွပ်ႈၸႂ်ယႂ်ႇၼမ်ထိုင်ပႃး ၵူႈၵေႃႉၵူႈၵူၼ်းၶႃႈ။ တီႈႁူင်းပွႆႇသဵင်ႁဝ်းၶႃႈၼႆႉ မၼ်းၵေႃႈတေမီးလၢႆၾၢႆႇၶႃႈၼေႃႈ။ တီႈၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈၶႃႈၼေႃႈ။ ၸုမ်းၶၢဝ်ႇၼႆသေတႃႉ ႁဝ်းၶႃႈတႄႉၵေႃႈ ႁဵတ်းဝႆႉၶၢဝ်ႇသၢမ်ၽႃႇသႃႇၶႃႈၼေႃႈ။ တႅမ်ႈလိၵ်ႈဢင်းၵိတ်ႉ တႅမ်ႈလိၵ်ႈမၢၼ်ႈ တႅမ်ႈလိၵ်ႈတႆးၼႆၶႃႈဢေႃႈ။ ၾၢႆႇလိၵ်ႈတႆးၵေႃႈ တေမီးငဝ်းႁၢင်ႈသဵင်ၶႃႈၼေႃႈ။ ငဝ်းႁၢင်ႈသဵင် ထီႇဝီႇ ယဝ်ႉၵေႃႈ ဢၼ်ၼႆႉ ငိုၼ်းႁွမ်ႁဵတ်းယူႇၼႆႉၵေႃႈ တေပဵၼ်ဢွၼ်ႇလၢႆးရေႇတီႇယူဝ်ႇၶႃႈၼေႃႈ။ ဢွမ်လူမ်းၼိူဝ်ဢွၼ်ႇလၢႆးၶႃႈၼေႃႈ။ ၵေႃႈလၢႆႉယူႇ 1 ဝၼ်းသွင်ပွၵ်ႈ။ ယဝ်ႉၵေႃႈ မၢင်ဝၼ်းၵေႃႈ တေမီးလၢႆးၵၢၼ်တၢင်ႇဢၼ် မိူၼ်ၸိူင်ႉၼင်ႇ လၢႆးၵၢၼ်ပၢႆးပိင်ႇၺႃႇ ပီႈမူၺ်းဢွင်ႇလႄႈသင် ယဝ်ႉၵေႃႈ လၢႆးၵၢၼ်ႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်းၶႃႈၼေႃႈ။ လွတ်ႈလွင်ႈတၢင်းႁႅင်းၵၢၼ်တၢင်းမိူင်းထႆးၶႃႈၼေႃႈ။ မၢင်ဝၼ်းၵေႃႈ တေမီးသၢမ်လၢႆးၵၢၼ် မၢင်ဝၼ်းၵေႃႈ တေမီးသွင်ဢၼ်ၼၼ်ႉၶႃႈၼေႃႈ။ လၢႆႉပၼ်ၵူႈဝၼ်းၶႃႈ။ လိူဝ်ၼၼ်ႉၵေႃႈ တေမီး FM ၶႃႈၼေႃႈ။ FM ၼႆႉ ႁဝ်းၶႃႈတၢင်ႇတီႈၽဵတ်ႉႁဝ်း ယဝ်ႉၵေႃႈ ပေႃးယူႇၼႂ်းမိူင်းၼႆ ထွမ်ႇၼႂ်းဢွမ်လူမ်း ရေႇတီႇယူဝ်ႇလႆႈၼႆၶႃႈဢေႃႈ။ ၵူၺ်းၵႃႈ ၶၢဝ်းယၢမ်းမၼ်းတႄႉၵေႃႈ တေဢမ်ႇပေႃးႁိုင်ၶႃႈၼေႃႈ။ လႅပ်ႈပဵၼ်မွၵ်ႈ 15 မိၼိတ်ႉ ၶိုင်ႈၸူဝ်ႈမူင်း ၸိူဝ်းၼႆႉၵူၺ်းၶႃႈဢေႃႈ ပီႈၼွင်ႉႁဝ်းၶႃႈ။ ႁႃၼႂ်းဢွမ်လူမ်းႁႄထွမ်ႇလႆႈၶႃႈၼေႃႈ။ သင်ၸိူဝ်ႉဝႃႈ မိူင်းႁဝ်းလႅင်းၼႅတ်ႉဢမ်ႇၶႅမ်ႉ လႆႈၵႂႃႇၸႂ်ႉဢိၼ်ႇထႃႇၼႅတ်ႉတီႈ သတႃးလိင်ႉ ဢေႃႈ ၶႂ်ႈထွမ်ႇၶၢဝ်ႇငၢဝ်းယူႇၼႆၸိုင် ပေႃးမီးဢွမ်လူမ်း ၸိူင်ႉမိူဝ်ႈပၢၼ်ၵူႈပွၵ်ႈၵေႃႈလႆႈၶႃႈၼေႃႈ ထွမ်ႇလႆႈ။ ႁဝ်းၶႃႈၵေႃႈ ပွႆႇသဵင်ပၼ်ဝႆႉယူႇၼႆၶႃႈဢေႃႈ။ ၶၢဝ်းယၢမ်းတႄႉၵေႃႈ တေမႃးလၢတ်ႈထႅင်ႈၵမ်းၶႃႈၼေႃႈ ယိင်းငိုၼ်းႁွမ် ဢမ်ႇပေႃးတွင်းလီယဝ်ႉၶႃႈ။ ၵေႃႈၾၢႆႇတႆးတႄႉၵေႃႈ ပွႆႇသဵင်ၼႂ်းဢွမ်လူမ်းရေႇတီႇယူဝ်ႇ ယဝ်ႉၵေႃႈ ဢွၼ်ႇလၢႆးရေႇတီႇယူဝ်ႇၶႃႈၼေႃႈ ယဝ်ႉၵေႃႈ ၽွတ်ႉၶၢတ်ႉ ယဝ်ႉၵေႃႈ တႅမ်ႈလိၵ်ႈတႆး ၸိူဝ်းၼႆႉၶႃႈဢေႃႈ။ ၶၢဝ်ႇၾၢႆႇတႆး ဢၼ်တႅမ်ႈလိၵ်ႈ ၸိူဝ်းၼႆႉၶႃႈၼေႃႈ။ ၼႆႉၵေႃႈ ပဵၼ်ၾၢႆႇတႆး ယဝ်ႉၵေႃႈ ငဝ်းႁၢင်ႈသဵင်ထီႇဝီႇ ၼႆၶႃႈဢေႃႈ။ မိူၼ်ၸိူင်ႉၾၢႆႇလိၵ်ႈမၢၼ်ႈၵေႃႈ တေမီးယူႇၶႃႈၼေႃႈ ပဵၼ်ၶၢဝ်ႇၼႂ်းမိူင်းတႆး တႅမ်ႈလိၵ်ႈမၢၼ်ႈ ဢိၼ်ႇတႃႇဝိဝ်း ၸိူဝ်းၼႆႉၶႃႈၼေႃႈ။ ၽွတ်ႉၶၢတ်ႉၵေႃႈမီး လိၵ်ႈဢင်းၵိတ်ႉၵေႃႈ တေႃႇၼင်ႇၼၼ်ၼႆၶႃႈၼေႃႈ။ ယွၼ်ႉၼၼ်လႄႈ ႁဝ်းၶႃႈၶတ်းၸႂ်ႁဵတ်း သိုဝ်ႇလၢႆလၢႆတၢင်းၶႃႈၼေႃႈ ႁႂ်ႈပေႃးၶဝ်ႈထိုင်ပၼ်ပိုၼ်ႉႁူႉ ပိုတ်ႇႁူပိုတ်ႇတႃပၼ်ပီႈၼွင်ႉႁဝ်းၶႃႈ ၼႆၼၼ်ႉၶႃႈဢေႃႈ။ ယွၼ်ႉၼၼ်လႄႈ ပၼ်ႁႅင်းမႃး တေႃႇထိုင်ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းယူႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ဢမ်ႇမီးပီႈၼွင်ႉႁဝ်းၶႃႈပၼ်ႁႅင်းၵေႃႈ တေဢမ်ႇယိုၼ်းယၢဝ်းမႃးထိုင်လႆႈ ၶၢဝ်းတၢင်းမွၵ်ႈၶၼႆႉၼႆၶႃႈၼေႃႈ။ ၶွပ်ႈၸႂ်ယႂ်ႇၼမ်သေ ၼင်ႇႁိုဝ်တေလီလိူဝ်သေၵဝ်ႇၼၼ်ႉၵေႃႈ လူဝ်ႇ တၢင်းႁၼ်ထိုင် လူဝ်ႇပီႈၼွင်ႉႁဝ်းၶႃႈ မူၼ်ႉမႄးပၼ်ႁဝ်းၶႃႈၽွင်ႈ ၸွႆႈႁဝ်းၶႃႈၽွင်ႈ ၸိူဝ်းၼႆႉၶႃႈၼေႃႈ လူဝ်ႇတႄႉတႄႉဝႃႈဝႃႈၼႆၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈဢေႃႈ ယိၼ်းၸူမ်းတီႈတူင်ႉတၵ်ႉမႃးၼႆၶႃႈ မႂ်ႇသုင်ၶႃႈ ယူႇၵုင်းထဵပ်ႈသေ ထွမ်ႇယူႇၼႆၶႃႈဢေႃႈ ယိၼ်းၸူမ်းၶႃႈ။ ၵုင်းထဵပ်ႈ ၸွင်ႇတိုၵ်ႉမႆႈၶႃႈႁိုဝ် ၸွင်ႇၾူၼ်တူၵ်းၶႃႈ။ ၵဵင်းမႆႇတႄႉၵေႃႈ ယိင်းႁိုၼ်းႁွမ်ဝူၼ်ႉဝႃႈ လၢႆဝၼ်းၼႆႉ ၶႅၼ်းမႃးဢိတ်းၶႃႈဢေႃႈ ဢမ်ႇပေႃးမႆႈႁႅင်းယဝ်ႉ ၵူၺ်းၵႃႈၵေႃႈ တိုၵ်ႉမႆႈယူႇၶႃႈၼႃႇ တိုၵ်ႉမႆႈဝႆႉယူႇၶႃႈ။ မိူဝ်ႈၼႆႉၶႃႈၼေႃႈ ပဵၼ်ဝၼ်းပုတ်ႉၼႆလႄႈ ၵေႃႈတေမီး လၢႆးၵၢၼ် ႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်းၼႆၶႃႈၼေႃႈ WGG ၼႆၶႃႈ ပီႈဢွၼ်း ပီႈၼုတ်ႉၶဝ်ၶႃႈၼေႃႈ တေမႃးပွႆႇသဵင်ပၼ်ယူႇၼႆၶႃႈၼေႃႈ။ ၵူၺ်းၵႃႈ တေမႃးၵေႃႉၼိုင်ႈႁႃႉ သွင်ၵေႃႉတႄႉၵေႃႈ ဢမ်ႇပႆႇႁူႉၶႃႈၼေႃႈ။ ၵမ်ႈၼမ်ၵေႃႈ တေပဵၼ်လွင်ႈဝတ်းလွင်ႈဝႆႉ လွင်ႈပၵ်းပိူင်မၢႆမီႈ တၢင်းမိူင်းထႆး ၸိူဝ်းၼႆႉၶႃႈ ဢၼ်ၵဵဝ်ႇၶွင်ႈႁႅင်းၵၢၼ်ၸိူဝ်းၼႆႉ တေလႆႈႁဵတ်းႁိုဝ်ယူႇ ႁဵတ်းႁိုဝ်ၵိၼ် ၼင်ႇႁိုဝ်တေဢမ်ႇၽိတ်းပၵ်းပိူင်ပိူၼ်ႈ လွင်ႈဝတ်းလွင်ႈဝႆႉ တေလႆႈၵႂႃႇတေႃႇၸိူင်ႉႁိုဝ်ၸိူင်ႉႁႃၶႃႈၼေႃႈ။ ယဝ်ႉၵေႃႈ သုၼ်ႇလႆႈႁဝ်း မီးၸိူင်ႉႁိုဝ်ၽွင်ႈ ၸိူဝ်းၼႆႉၶႃႈ ဢဝ်မႃးလၢတ်ႈပၼ်ၼႆ ပဵၼ်ၶေႃႈမုၼ်းဢၼ်လီတႄႉတႄႉၼႆၶႃႈဢေႃႈ။ ၼင်ႇႁိုဝ်ႁဝ်းၶႃႈ တေဢမ်ႇၺႃးယွၵ်ႇလႅၼ် တေဢမ်ႇလႆႈသုမ်းသုၼ်ႇ တေဢမ်ႇၺႃးတဵၵ်းတဵင်ပေႉၵိၼ် ၸိူဝ်းၼႆႉၶႃႈၼေႃႈ။ ပေႃးႁဝ်းႁူႉဝႆႉ ပိုၼ်ႉႁူႉၸိူဝ်းၼႆႉ သင်ၸိူဝ်ႉဝႃႈၺႃးမႃး ႁဝ်းၵေႃႈတေမီးတီႈဝၵ်ႉတီႈတၢဝ်း တီႈတိူင်ႇပၢင်ႇဢုပ်ႇဢူဝ်း တီႈယွၼ်းတၢင်းၸွႆႈထႅမ်လႆႈၼႆၶႃႈဢေႃႈ။ ပီႈၶဝ်ၵေႃႈတေမီးလုမ်းဝႆႉၶႃႈၼေႃႈ။ ယဝ်ႉၵေႃႈမီးပႃးမၢႆၾူၼ်းၶႃႈ။ ပေႃးႁူပ်ႉလွင်ႈယၢပ်ႇ ၶႂ်ႈယွၼ်းတၢင်းၸွႆႈထႅမ် ၶႂ်ႈႁူႉၶေႃႈမုၼ်းၸိူင်ႉႁိုဝ် သိုပ်ႇၾူၼ်းၵႂႃႇၵေႃႈ ၶဝ်တေမီး ၽူႈမီးပုၼ်ႈၽွၼ်းၶႃႈၼေႃႈ ပႂ်ႉဢုပ်ႇၸွမ်း ပႂ်ႉလၢတ်ႈၸွမ်း ဢၼ်တီႈပီႈၼွင်ႉႁဝ်းၶႃႈ တေဢုပ်ႇၵုမ်ၵႂႃႇၼၼ်ႉယူႇၼႆၶႃႈ။ ၵူၺ်းၵႃႈ လူဝ်ႇလႆႈလၢတ်ႈၼႄလွင်ႈတႄႉ လႄႈ ၶေႃႈမုၼ်းဢၼ်တႄႉတႄႉမၼ်းၶႃႈၼေႃႈ။ ၸိူင်ႉၼၼ်ၵွၼ်ႇ ပိူၼ်ႈၸင်ႇၵွႆႈၸၢင်ႈၸွႆႈႁဝ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပူၼ်ႉၼၼ်ႉ ၶၢဝ်းယၢမ်းတဵမ်ၵႂႃႇ 11 မူင်းယဝ်ႉၼႆၶႃႈဢေႃႈ။ ယိင်းငိုၼ်းႁွမ် တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈ။ မႂ်ႇသုင်မိူၼ်ၵၼ်ၶႃႈ။ ထူပ်းၵၼ်ၶိုၼ်းဝၢႆးဝၼ်းၶႃႈၼေႃႈ ၼႂ်းၵႄႈ 3 မူင်းထိုင် 3 မူင်းၶိုင်ႈၼႆၶႃႈ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၼႆၶႃႈဢေႃႈ။ ပေႃးဝႃႈ 12 မူင်းထိုင် 1 မူင်းၵေႃႈ တေမီးႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်းၶႃႈၼေႃႈ။ မိူဝ်ႈၼႆႉၵေႃႈ တေလၢပ်ႈယူႇသၢမ်ၵမ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈၼႆၶႃႈဢေႃႈ။ လႆႈလွတ်ႈၽေးလွတ်ႈလၢၼ်ႇ ၵူႈၵေႃႉၵူႈၵူၼ်းသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။